ၸၢဝ်းတႆးတႄႉ ဢမ်ႇၸႂ်ႈလူး။ ပေႃးယူႇၵႂႃႇ ဢႃႇယု 40-50 မၢၵ်ႇၼၢဝ်ႉၵေႃႈ မီးလႆႈဢႃႈ၊ ၵွၵ်းဢူဝ်းၵေႃႈ မီးလႆႈၼႆၼႃႇ။ မိူဝ်ႈၼႆႉ ဝၼ်းၽိတ်ႈယဝ်ႉၼႆ မိူဝ်ႈၼႆႉ လိူၼ်လဝ်ႈၼႆၼႃႇ တၢင်ႇႁဝ်းႁႃသွမ်း လၢႆႁဝ်းမွၵ်ႇမေႃႈၼမ်ႉ လူဝ်ႇႁႃတၢင်းလီ ၸုၼ်ႉၵူႈၸိူဝ်ႉၵူႈလွင်ႈယဝ်ႉ တႆးႁဝ်းၵမ်းလိုၼ်းမႃး။ ဢၼ်ၼႆႉၼႃႇ တႆးႁဝ်းၶႃႈၼႆႉ မၼ်းပဵၼ်ၵၢၼ်ၶႃႈလၢင်ႉၽဝ်ႇၽၼ်း ၸိူဝ်ႉၶိူဝ်းတူဝ်ၵဝ်ႇဢႃႈၼေႃႈ၊ ႁဵတ်းငူးၵိၼ်ႁၢင်ဢႃႈ ၵူၼ်းႁဵတ်းၵၢၼ်ဝၢၼ်ႈမိူင်းႁဝ်းၼႃႇ။ မၼ်းၵႂႃႇတၢင်းၼႃႈ တႄႉဝႃႈ ဢဝ်ၶိူဝ်းၼႆႉ ဢေႇလူင်းၵႂႃႇၼေႃႈ။ တႆးၼႆႉ ပိူၼ်ႈဝႃႈပဵၼ်ပၢၵ်ႇလၢၼ်ႉဢဝ်ဝႆႉ ပေႃးမႃးထွမ်ႇတူၺ်းၼႆႉ တေပဵၼ်ၸႂ်တီႈၶဝ်ယူႇ။ ဢဝ်မႃးတူၺ်းၼႂ်းၵဵင်းမႆႇ ၶဝ်မႃးလႄႇတူၺ်းၼႂ်းၵဵင်းမႆႇၼႆႉ ၵႂႃႇၵိဝ်ႇလႂ် ၵႂႃႇပွၵ်ႉလႂ် ၵႂႃႇယွမ်ႇလႂ် တီႈမီးတႆး ဢမ်ႇမီးသေတီႈၼေႃႈ။ တီႈလႂ်မီးႁေႃၽၵ်းၼေႃႈ ႁဝ်းဝႃႈႁေႃၽၵ်းၼႆႉ မၢႆထိုင်ဝႃႈ ႁိူၼ်းၶၢတ်ႇ ႁိူၼ်းၶၢတ်ႇတီႈၼၼ်ႈ မီးတႆးၼႆ ပေႃးဝႃႈ လိူဝ်သေဝႃႈ ပိူၼ်ႈတႅမ်ႈလိၵ်ႈဝႆႉဝႃႈ ဢမ်ႇႁပ်ႉၵူၼ်းတႆးၶဝ်ႈမႃးယူႇၼႆ ပေႃးပိူၼ်ႈပႆႇတႅမ်ႈဝႆႉၸိူင်ႉၼၼ်ၼႆ ၵႂႃႇတီႈလႂ် မီးၵူႈတီႈ မၢင်တီႈၼႆႉ မီးၵူၼ်းထႆးသေၵေႃႉၶႃႈ။ တႆးတဵမ်ၵႂႃႇသဵင်ႈဢႃႈ ၼႃႇ။ ႁဵတ်းသင်လႄႈ ၵူၼ်းလူင်ႁဝ်း ၵူၼ်းႁဵတ်းၵၢၼ်မိူင်းၶဝ်ၼႆႉ ၶဝ်ဢမ်ႇလဵပ်ႈႁဵၼ်းတူၺ်းၸိူင်ႉၼႆ။ တႆးၼႆႉ ႁႂ်ႈဝႃႈ မိူၼ်ၸိူင်ႉၼင်ႇ ၸၢဝ်းယိဝ်းၶဝ်လူး ႁဝ်းၼႆႉ မီးၽႅၼ်ႇလိၼ်ၼေႃႈ ႁဝ်းဢမ်ႇလႆႈရိူမ်ႈတူၼ်ႈမႂ်ႇ မိူၼ်ၸိူင်ႉၼင်ႇ ယိဝ်းၶဝ်ၵႂႃႇၼၼ်ႉၼႃႇ တႄႉတႄႉမၼ်း ႁဝ်းမီးၽႅၼ်ႇလိၼ်ဝႆႉႁဝ်းဢႃႈ ၼႃႇ။ ႁဝ်းလူဝ်ႇႁူမ်ႈၵၼ်ၼႆႉ ပဵၼ်ၼမ်ႉၼိုင်ႈသဵင်လဵဝ်ဝႆႉလႄႈ လုၵ်ႉၽိုၼ်ႉၵႅတ်ႇၶႄဝႆႉ။ ႁဝ်းဢမ်ႇလူဝ်ႇၵႂႃႇလုၵ်ႉလၢမ်းဢဝ်ၽႅၼ်ႇလိၼ်ၽႂ်။ ႁဝ်းယႃႇႁႂ်ႈပိူၼ်ႈမႃးလုၵ်ႉလၢမ်းဢဝ်ႁဝ်းလႆႈ။ ႁဝ်းဢဝ်ႁႅင်းသိုၵ်းႁဝ်း ၵမ်ႉယၼ်ဝႆႉၵူႈၽၢႆႇ။ ဢဝ်ၵူၼ်းမိူင်းႁဝ်းၼႆႉ ၽႄႈၸိူဝ်ႉၽႄႈၶိူဝ်း ဢဝ်ၵူၼ်းမိူင်းႁဝ်းၼႆႉ ႁဵတ်းမႃးႁႃၵိၼ်ၼႆႉ ၶႂၢၵ်ႈဢဝ်ၽႅၼ်ႇလိၼ်မိူင်းႁဝ်းၼေႃႈ။ ၶႂၢၵ်ႈဢဝ်လႄႈ ဢၼ်မီးဝႆႉၼႆႉၵေႃႈ ႁဝ်းၵႅတ်ႇၶႄလႆႈၵေႃႈပေႃး ႁဝ်းလူဝ်ႇမီးတပ်ႉသိုၵ်းဢၼ်ၼၼ်ႉလႄႈ မိူဝ်ႈလဵဝ်ၼႆႉ တႆးၼႆႉၼႃႇ မၼ်း ဢၼ်ၼႆႉ မၼ်းမႃးၵွႆတီႈၼႆႈ။ တႆးၼႆႉ မႃးၵွႆယွၼ်ႉပိူဝ်ႈမၢၼ်ႈၶႃႈလူး၊ တႆးၼႆႉ မႃးၵွႆယွၼ်ႉပိူဝ်ႈဝႃႉၶႃႈလူး၊ တႆးၼႆႉ မႃးၵွႆယွၼ်ႉပိူဝ်ႈၶႄႇၶႃႈလူး၊ တႆးၼႆႉ ၵွႆယွၼ်ႉပိူဝ်ႈတႆးၶႃႈ။ ပေႃးဢမ်ႇယုမ်ႇၶႃႈ ၸၢမ်းလၢတ်ႈမႃးတူၺ်းၶႃႈလႄႈ လွင်ႈၵွႆယွၼ်ႉပိူဝ်ႈတႆး။ ဢၼ်ပၢႆႈမႃးမိူင်းတႆးၼႆႉ 95 ပုၼ်ႈၼေႃႈ၊ ၼႂ်းႁူဝ်ပၢၵ်ႇၼႆႉ ႁဝ်းဝႃႈ 95 မၼ်းပၢႆႈတႆးၶႃႈ။ မၼ်းပၢႆႈတႆး။ ယွၼ်ႉပိူဝ်ႈသင်မၼ်းပၢႆႈတႆး၊ ယွၼ်ႉပိူဝ်ႈသိုၵ်းတႆးၼႆႉ မၼ်းၼမ်ၼႃႇၼေႃႈ။ သိုၵ်းတႆးၼမ် ဢဝ်သမ်ႉဢမ်ႇႁဵတ်းၵၢၼ်တႆး၊ ဝႅၵ်ႇၶႃႈၸိူဝ်ႉၸၢတ်ႈ ဝႅၵ်ႇၶႃႈဝၢၼ်ႈမိူင်း ဝႅၵ်ႇၶႃႈၸိူဝ်ႉၶိူဝ်းၵေႃႈ ၵဝ်ၼႆႉႁဵတ်းတႃႇဝၢၼ်ႈမိူင်း ၵဝ်ၼႆႉႁဵတ်းတႃႇၸိူဝ်ႉၶိူဝ်း ၵဝ်ၼႆႉႁဵတ်းတႃႇၽႅၼ်ႇလိၼ်ၼေႃႈ။ ဢဝ်သၢမ်ၶေႃႈၼႆႉ ဢၢင်ႈသေလႄႈႁဵတ်းမႃး။ ပီၼႆႉမႃးၵေႃႈ ၽိတ်ႈမွၵ်ႇသူမႃး ၶဝ်ႈပၢင်ပွႆးဢႃႈ ဢဝ်ၵွင်မုမ်ၼၼ်ႉၼႃႇ။ ၵူၼ်းဝၢၼ်ႈႁဝ်း မႃးၵူႈဝၢၼ်ႈၼႃႇ မႃးၵူႈဢိူင်ႇၼႃႇ မႃးၵူႈႁိူၼ်းၼႃႇ မႃးၵၼ်ၼမ်ၼမ်ၼႃႇ။ ၼႄၽႃႁၢင်ႈဝႃႈ ႁဝ်းၼႆႉႁဵတ်းၵၢၼ်ၸိူဝ်ႉၸၢတ်ႈယဝ်ႉ ပွႆးႁဝ်းပေႃးၵိုၼ်း ၵူၼ်းမိူင်းႁဝ်းမႃးပၼ်ႁႅင်းဢႃႈၼႆႉ ၵႂႃႇပွႆးၶၢၼ်းၵၼ်ၼႃႇ လူဝ်ႇႁဵတ်း မိူဝ်ႈတေႁဵတ်းပွႆး လူဝ်ႇလဵင်ႉၽူႈယႂ်ႇၵူၼ်းလူင် လူဝ်ႇလဵင်ႉၶႅၵ်ႇဝၢၼ်ႈၶႅၵ်ႇမိူင်းၵေႃႈ ၶဝ်ႈသၢၼ် ႁိူၼ်းသၢမ်ၶၢႆး ႁိူၼ်းသွင်ၶၢႆး ၵၢၼ်းလဵၵ်ႉၵၢၼ်းယႂ်ႇ ၼႃႇ ၶၢၼ်းမႃး မႃးသႂ်ႇဝႆႉႁိူၼ်းၶိင်းၵၢင်ႉ မႃးသႂ်ႇဝႆႉႁိူၼ်းၶိင်းႁဵင် ၽႂ်ထဵင်တိုၼ်းဢမ်ႇလႆႈ သႂ်ႇၵႂႃႇဝႆႉ တႃႇႁဵတ်းပွႆးၼႄၽၢင်ႁၢင်ႈဝႃႈ ႁဝ်းႁဵတ်းၵၢၼ်ဝၢၼ်ႈမိူင်း။ ပေႃးထိုင်ဝၼ်းမႃးၵေႃႈ သိုၵ်းၶွင်တိုၵ်းတႅၵ်ႇ တႅၵ်ႇ တႅၵ်ႇ တၵ်းတူင်ႈတူင်ႈ တၵ်းတူင်ႈတူင်ႈ ႁဵတ်းတႃႇဝၢၼ်ႈမိူင်း တႃႇၸိူဝ်ႉၶိူဝ်း ဢဝ်လၢႆးၼႆႉ လွၵ်ႇတႃၵူၼ်းဝၢၼ်ႈၵူၼ်းမိူင်းႁဝ်းမႃး ပီယၢဝ်းၶၢဝ်းႁိုင်ၼႆႉ ႁဵတ်းၼႆသေလႄႈ တွင်းဝႃႈ ၸိူဝ်ႉၶိူဝ်းႁဝ်းၶႃႈၼႆႉ ၼိုင်ႈယူႇၼိုင်ႈ ဢမ်ႇမီးတၢင်းမုင်ႈမွင်းၵႂႃႇၼေႃႈ။ မၼ်းၸင်ႇလႆႈဝႃႈ ဢဝ်ၶိူဝ်းတႆးႁဝ်းၶႃႈ ဢေႇၵႂႃႇ ဢေႇၵႂႃႇၶႃႈၼေႃႈ။ မိူဝ်ႈၵွၼ်ႇလဵၵ်ႉၵေႃႈ ၵေႃႈပၢႆႈၵႂႃႇႁဵတ်းမုၼ်ၸဝ်ႈၵေႃႈ မႃးႁဵတ်းၸဝ်ႈသၢင်ႇၵေႃႈ မႃး ပိူဝ်ႈၵေႃႈယူႇႁိူၼ်းၼႆႉၵေႃႈ တေဢမ်ႇလွတ်ႈယဝ်ႉ။ ၵႂႃႇႁၢပ်ႇထၢမ်းၵၢၼ်သႃႇသၼႃႇယဝ်ႉ မိူဝ်ႈၵွၼ်ႇလဵၵ်ႉၼႆႉၼႃႇ။ ပိူဝ်ႈယႂ်ႇမႃး မွၵ်ႈ 18 19 ၼႆ ပိူၼ်ႈတေႁွင်ႉမႃးထႅင်ႈဢႃႈ သွင်ႇၶဝ်ႈမိူင်းၶႄႇ သွင်ႇၶဝ်ႈမိူင်းထႆးၼေႃႈ။ ပိူဝ်ႈထၢၵ်ႈၼႂ်းမိူင်းတႆးၼႆႉ ႁၢပ်ႇၵၢၼ်ၸိူဝ်ႉၸၢတ်ႈတီႈၶဝ်ဢႃႈၼႃႇ။ ၵမ်းၼႆႉ ၵူၼ်းၵႂႃႇလႆႈၵႂႃႇလႆႈတီႈ ၵူၺ်းၵႃႈ ၵူၼ်းၵႂႃႇပုတ်ႈမၼ်းမီးၼႃႇ။ မိူဝ်ႈၼႆႉ ႁဝ်းမီးသိုၵ်းႁဵင် ပီၼႃႈမႃး မီးႁဵင် သွင်ႁဵင် သၢမ်ႁဵင်ၼႆႉ ၼမ်ၶိုၼ်ႈဢေႃႈ။ ၵူၼ်းသိုၵ်းၵေႃႈ တေဢမ်ႇၸႂ်ႈဝႃႈဢမ်ႇၼမ်။ ဝၼ်းလီၶိုၼ်းလီ ၼႃႈတီႈၵဝ်မႂ်း ၼႃႈတီႈမႂ်း ၼႃႈတီႈၵဝ်ၵဵပ်းၶွၼ်ႇ ၼႃႈတီႈၵဝ်ၵဵပ်းလုၵ်ႈဢွၼ်ႇ ၼႆႉ ၶိုၼ်းမၢင်ႇၶိုၼ်းၼႆႉ ပိူဝ်ႈၶႃႈမၢင်ႇၵၼ်ပုပ်ႉ တၢင်းၼၼ်ႉၵေႃႈပၢႆႈ တၢင်းၼႆႉၵေႃႈပၢႆႈ ဢၼ်တၢႆၵေႃႈတၢႆ ဢၼ်ၵႂႃႇတိုၵ်းၵေႃႈ တေဢမ်ႇမီးၸႂ်ၶႃႈလႃႈ။ ၵေႃႈမႃးတိုၵ်း ၵေႃႈမႃးၵၢၼ်ဝၢၼ်ႈမိူင်း လႄႈဝႃႈတိုၵ်းတႆး မိူဝ်ႈဝႃးပၢႆႈမႃးၵေႃႈ ဢၢႆႈၼၼ်ႉၵေႃႈ တေလၼ်ႇၵွင်ႈမႃးၵေႃႈ မၼ်းယူႇလွႆလၢႆၼႆႉ ဢၢႆႈၼၼ်ႉၵေႃႈ ၶိုၼ်းတွပ်ႇဢွၵ်ႇမႃး ၵေႃႈယူႇလွႆၼႆႉ။ ဢၢႆႈတၢင်းပုၼ်ႉၵေႃႈ သမ်ႉပဵၼ် တေဝႃႈပဵၼ်ၽူႈၶဵၼ် ဢဝ်ပဵၼ်သဵင်တႆးႁွင်ႉၵၼ်ၼႆႉ ၵေႃႈ ၵေႃႈယူႇႁူၺ်ႈၼႆႉၵူၺ်း။ ၵူၼ်းၼၢင်းလူင် ၵူၼ်းၼိူဝ် ၵူၼ်းၼၢင်းၼိူဝ် သင်ႇမႃး မၼ်းဢမ်ႇၸၢင်ႈႁိုဝ်ဝႃႈ ဢူဝ်ႈ ပဵၼ်တႆးၵေႃႉလိၼ်ၵေႃႈ လၢတ်ႈၵၼ်မိူဝ်ႈပၢႆႈဝႆႉထႃႈလႃႈ။ ဢၢႆႈၵေႃႉၼၼ်ႉၵေႃႈ ဢမ်ႇၸႂ်ႈလၢႆးၵေႃႈ ပိူၼ်ႈမႃးၼမ်ၼႃႇဝႃႈ မိူဝ်ႈပၢႆႈၵေႃႈ ၵွင်ႈၼႆႉ ဢမ်ႇဢဝ်ၵႂႃႇပႃးၼႃႇ။ ၼိုင်ႈၵေႃႉၼႆႉ ဝႅၵ်ႇသွင်သၢမ်လဝ်း ၵွင်ႈၼႆႉ ၵမ်းလိုၼ်းမႃး ႁဵတ်းၸွမ်းပိူင်ႁႃႉ။ ပေႃးဢဝ်ၵွင်ႈၼႆႉပၢႆႈၼႆႉ ဢမ်ႇလႆႈၼႃႇ သိုၵ်းၼႆႉ ဢဝ်ၵွင်ႈၼႆႉပၢႆႈၼႆႉ ယူႇတီႈလႂ်ၵေႃႈ တၢမ်ႇတၢႆတီႈၵႃႈၼႃႇ။ ပေႃးပၢႆႈတူဝ်လႅင်လၢႆၵေႃႈ ဢမ်ႇပဵၼ် ပၢႆႈၼႂ်းၽႃႉပၢင်သိုၵ်းၶွင် မၼ်းၵေႃႈ မၼ်းတေ ပိူၼ်ႈတေၼႄဝႃႈ မၼ်းတၢႆၵေႃႈ မၼ်းၵေႃႈ ပိူၼ်ႈၼႄမၼ်းပၢႆႈၵေႃႈ မီးသွင်မဵဝ်း မၼ်းၵေႃႈ ပိူၼ်ႈယွပ်းၵႂႃႇႁိုဝ်ၼႆႉ ပၢႆႈၼႂ်းပၢင်သိုၵ်းၵေႃႈ ၵမ်းၼႆႉၼႃႇ။ ပေႃးပၢႆႈၼႂ်းပၢင်သိုၵ်းၵေႃႈၼႆႉ ပေႃႈမႄႈယူႇတၢင်းလင် ဢမ်ႇလွတ်ႈမႃး ပေႃႈမႄႈပၢႆႈၸွမ်းၼႆႉ ႁဵတ်းၼႆထႅင်ႈ။ ဢၼ်ၼႆႉၼႃႇ တႆးႁဝ်းၶႃႈၼႆႉ ၶိုၼ်းၶႃႈလၢမ်းၽဝ်ႇၽၼ်းၸိူဝ်ႉၶိူဝ်းၵၼ် ႁဝ်းတိုၵ်ႉႁဵတ်းမိူဝ်ႈပၢၼ်ဢလွင်းမူတ်းၼႆႉ တႆးႁဝ်းလႆႈႁဵတ်းၵူၼ်းလူင်တႆးႁဝ်း ႁဵတ်းဢဝ်တႄႉမိူဝ်ႈပၢၼ်ဢလွင်းၼႆႉ ၵႅမ်မၼ်း မီးၶိူင်ႈၵွင်ႈၵၢင်ႇမႃး ၶႂ်ႈမၢင်ႇၵၼ်ၼႆႉၼႃႇ။ တႄႉတႄႉၼႆႉ ႁဝ်းဢမ်ႇလႆႈၵႂႃႇႁိမ်မိူင်းလႂ်လူးၼႃႇ။ ပၼ်ပိူၼ်ႈမႃးႁိမ်ႁဝ်း ပိူၼ်ႈမႃးႁိမ်လႆႈဢႃႈၼႆ ယူႇၵႆၵႆပႂ်ႉတူၺ်းၵေႃႈမႃး ၸုမ်းလႂ်မႃး ပႂ်ႉယၢမ်းဢႃႈ။ ဢၼ်ၵႂႃႇႁဵတ်းၵၢၼ်ဝၢၼ်ႈမိူင်းၸိူဝ်ႉၶိူဝ်းၵေႃႈ ၼင်ႈငဝ်လပ်းငဝ်ၼွၼ်း ပႂ်ႉယၢမ်း 24 ၸူဝ်ႈမူင်းၼႆႉ ပႂ်ႉယၢမ်းၼႆႉၼႃႇ ဢမ်ႇၸႂ်ႈၵေႃႉလဵဝ်ၵေႃႈ မိူဝ်ႈ 2 ၸူဝ်ႈမူင်းၼႆႉ ၵဝ် 2 ၸူဝ်ႈမူင်းၼႆႉ တေႃႇမိူဝ်ႈပေႃးလႅင်း ႁၢႆၵႂႃႇ ပႂ်ႉယၢမ်းၼႆႉ ၵၢင်ဝၼ်းမႃးၵေႃႈ ပႂ်ႉထႅင်ႈ ပုတ်ႈၵၼ်ႁဵတ်းၼၼ်တိၵ်းတိၵ်း။ တူမ်ႈမႄႈသင်မႃး ၼႃႈလိၼ်ႁဝ်းၼႆႉ ၵႅမ်မႃးတႄႉ ပႂ်ႉတူၺ်းမိူဝ်ႈပိူၼ်ႈမႃးၵၼ်ၼႃႇ။ ပႂ်ႉတူၺ်းမိူဝ်ႈပိူၼ်ႈမႃးၼႆႉ မၼ်းၸႂ်ႈဝႃႈ ပေႃးပိူၼ်ႈမႃးၵေႃႈ တေၵႂႃႇယိုဝ်း ဢမ်ႇၸႂ်ႈဢေႃႈ။ ပေႃးပိူၼ်ႈမႃးၵေႃႈ တေပၢႆႈဢႃႈ။ ပေႃးပိူၼ်ႈမႃးၵေႃႈ တေပၢႆႈဢႃႈ။ ပိူၼ်ႈမႃးၵူၼ်း ပိူၼ်ႈမႃးဝႃႈ ၸဝ်ႈႁဝ်းၼႆႉ ၵေႃႈထၢင်ႇဝႃႈ ၵူၼ်းလူင်တေႁၢင်ႈႁႅၼ်းသိုၵ်း ပႆတိုၵ်း သူထွႆဝႆႉၵွၼ်ႇ သူထွႆဝႆႉၵွၼ်ႇ ယႃႇႁႂ်ႈမၢၵ်ႇၵွင်ႈတႅၵ်ႇ ၵူၼ်းမိူင်းႁဝ်းတေတုၵ်ႉၶယွၼ်ႉမၼ်း။ ႁဵတ်းၵႅင်ဝႃႈၼႆထႅင်ႈၵမ်းၼႆႉ ၵူၼ်းလူင်ၸႂ်လုၵ်ႈဢွၼ်ႇထွႆထႅင်ႈၼႃႇ လုၵ်ႈဢွၼ်ႇၼႆႉ ၶႂ်ႈၵဵတ်းၶဵဝ်ငၢၼ်းငၢၼ်းလႄႈ မၼ်းမႃးႁႃမၢင်မိူင်းဝႃႈၼႆၵေႃႈ ၼႆၸိုင် ၶွင်ႁဝ်းသွၼ်ၵၢၼ်သိုၵ်းမႃး ဢမ်ႇၸႂ်ႈဝႃႈ တႃႇလႅၼ်ႈပၢႆႈမႃးၼႆၼေႃႈ၊ ဢမ်ႇၸႂ်ႈဝႃႈသွၼ်လၢႆးႁၢင်ႈ ဢမ်ႇၸႂ်ႈဝႃႈသွၼ်လၢႆး ဢမ်ႇၸႂ်ႈဝႃႈသွၼ်မဵဝ်းသိုဝ်ႈႁၢင်ႈဢႅၼ်ႇၼွင်ႉၼႆၼေႃႈ၊ ဢမ်ႇၸႂ်ႈဝႃႈသွၼ်လၢႆးလႅၼ်ႈၼွင်ႉၼႆၼေႃႈ။ ဢၢႆႈၶႂ်ႈမၢင် သိုၵ်းႁၢၼ်ႁဝ်းၶဝ်တႄႉ သွၼ်မႃးၽိုၵ်းမႃးလီၼႃႇၼႃႇ၊ ၼွၵ်ႈသွၵ်ႇပေႃးၸမ်ႉ ႁူဝ်ၶဝ်ႇပေႃးလွၵ်ႇၼႃႇ တၢပ်ႇမႃး ပီယၢဝ်းၶၢဝ်းႁိုင် ၶႂ်ႈမၢင်ဢမ်ႇလႆႈၼႃႇ၊ ၽႂ်ပၼ်မၢၵ်ႇၵွင်ႈတႅၵ်ႇဢမ်ႇလႆႈၼႃႇ။ ၵဵပ်း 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 ၶူဝ်းသူမၢင်ၵေႃႉ သိုဝ်ႈၶူဝ်း ဢမ်ႇၶႂ်ႈတၼ်းလႆႈပၢႆႈ ပိူၼ်ႈမႃး ဢမ်ႇၸႂ်ႈဝႃႈပၢႆႈပႂ်ႉမၢင်ႁႃႉလူး၊ ဢမ်ႇၸႂ်ႈဝႃႈၵႂႃႇပႂ်ႉယၢမ်းၼႆ ပႂ်ႉမၢင်ၸႂ်ၶႃႈၼႃႇ၊ ပႂ်ႉယၢမ်းၵူဝ်ပိူၼ်ႈမႃးယိုဝ်းၵူၼ်းလူင်ၼႆ ၵႂႃႇပႂ်ႉယၢမ်းတၢင်းတၢင်ႇ ပႂ်ႉဝႆႉမၼ်းၼႆႉ လွႆၼႆႉ ပႂ်ႉပေႃးႁွပ်ႈဢႃႈၼႃႇ ပႂ်ႉၵူႈတၢင်း ထၢမ်ဝႃႈပိူၼ်ႈမႃးလႆႈႁႃႉ ဢမ်ႇလႆႈ။ ပိူၼ်ႈၵၢၼ်ႉၶိုၼ်ႈၼႃႇ ပိူၼ်ႈဢဝ်တရူၼ်းပွႆႇမႃးတၢင်းဢဝ်ၼႃႇ ဢဝ်လွၵ်ႉၵႅတ်ႉဢဝ်ပွႆႇမႃးတၢင်း ၵႃႈလႆႈပဵၼ်ပၢႆႈၵေႃႈ မႃးပႂ်ႉယၢမ်းမႃး ပဵၼ်ပီဢၵျွင်း ပႂ်ႉတႃႇပၢႆႈ။ ဢၼ်ၼႆႉၶႃႈၼႃႇ လွင်ႈၽွမ်ႉႁူမ်ႈၼႆႉ မၼ်းပဵၼ်ၽေးႁၢႆႉၸႃႉလူင်ၼႃႇ။ ၶဝ်ဝႃႈ ပေႃးပဵၼ်မႃးလႅင်းပွတ်ႇဝႃႈ မႃးလႅင်းတပ်ဝႃႈ တၢင်းပဵၼ်ၵိၼ်ႇသႃႇယေႃးၵႃႇၼႆႉ မၼ်းပဵၼ်မႃးတီႈလႂ် တတ်းပႅတ်ႈတီႈၼၼ်ႈၼႆႉ ယင်းလီၼေႃႈၼေႃႈ။ ဢၼ်ၼႆႉ ၵၢၼ်ၸိူဝ်ႉၶိူဝ်းၼႆႉ မၼ်းဢမ်ႇၸႂ်ႈၼႃႇ ၼႃႇ။ လွႆၼႆႉၵေႃႈ ႁဝ်းလႆႈထွႆဝႃႈ ပဵၼ်သင် ႁဝ်းထွႆတႃႇၶိုၼ်းယၢင်ႈတၢင်းၼႃႈလူင်ၼေႃႈ၊ ထွႆသၢမ်ယၢင်ႈ ဢၢၼ်းယၢင်ႈ 10 ယၢင်ႈတၢင်းၼႃႈ ႁဵတ်းၵႅင်ဝႃႈၼႆ ပၼ်ႁႅင်းၸႂ်လုၵ်ႈၼွင်ႉတပႄးတူဝ်ၵဝ်ႇ ၼႆႉတႄႉ မီးသင်ၶႃႈၼႃႇ။ ၵူႈဝၼ်းၼႆႉ သိုၵ်းႁဝ်းၶႃႈ မီးဝႆႉၼႆႉ မၼ်းပႂ်ႉတႃႇပေႉၵိၼ်ၵူၼ်းမိူင်းႁဝ်းဝႆႉၼႃႇ ၼႃႇ။ ဢၼ်မီးဝႆႉတႄႉ ပေႃးဢၼ်တႃႇ ဢမ်ႇၸႂ်ႈပေႉၵိၼ်ၵူၼ်းမိူင်း ဢမ်ႇယွၼ်းၵိၼ်ၶွင်လၢႆၵူၼ်းမိူင်းၼႃႇ ဢမ်ႇဝႅၵ်ႇၶႃႈၸိူဝ်ႉၸၢတ်ႈဝၢၼ်ႈမိူင်းသေႁဵတ်းတႄႉ မီးတၢင်းလဵဝ်ဝႆႉၶႃႈၼႃႇ။ ၼႂ်းၵမ်ႇၽႃႇလုမ်ႈၾႃႉၼႆႉ 193 ၸိုင်ႈမိူင်း ဢၼ်ပိူၼ်ႈမီးမိူင်းၵွၼ်းၶေႃၼႆႉ မီးတပ်ႉသိုၵ်းသီႇႁႃႈၸုမ်းမိူၼ်တႆးၼႆႉ မီးမိူင်းလႂ်ၶႃႈ။ ၸီႉမႃးႁႂ်ႈမိူင်းၶႃႈလူး။ ပေႃးမၼ်းမီးၵေႃႈ ပွင်ႇဝႃႈမိူင်းၼၼ်ႉၵတ်းယဵၼ်ၼေႃႈ ၼႃႇ။ ပေႃးမၼ်းမီး ပိူၼ်ႈမီးတပ်ႉသိုၵ်းသီႇႁႃႈၸုမ်းၵေႃႈ မိူင်းၼၼ်ႉပဵၼ်ပၢင်တိုၵ်းပၢင်ယိုဝ်းၵၼ်ၼေႃႈ။ တႄႇဝႃႈပိူၼ်ႈ တႄႇဝႃႈမီးတပ်ႉသိုၵ်းလုၵ်ႈလဵဝ်ၵၼ် မႅင်ႇၼႃႈတီႈၵၼ်ၼႃႇ၊ ၸဝ်ႈၼႆႉဢဝ်ပွတ်းၼႃႈတီႈၼႆႉ ၼေႃႈ။ ပိူၼ်ႈမိူင်းထႆးတႄႉ ၶဝ်ဝႆႉသီႇၽၢၵ်ႈၶႃႈလူး၊ ႁႃႈၽၢၵ်ႈၵၼ်ၼႆႉလူး ၼႃႇ၊ ဝႆႉသီႇ ၸဵတ်းသီႇၽၢၵ်ႈၼႃႇ။ မႄႈထပ်းၽၢၵ်ႈထီႉၼိုင်ႈ မႄႈထပ်းၽၢၵ်ႈထီႉသွင် မႄႈထပ်းၽၢၵ်ႈထီႉသၢမ် မႄႈထပ်းၽၢၵ်ႈထီႉသီႇဝႃႈ ၶဝ်ႁဵတ်းၼႆမႅင်ႇၵၼ်ၼႃႇ။ ၸဝ်ႈၸိူဝ်းၼၼ်ႉၼႆႉ ဢမ်ႇၸႂ်ႈတႃႇပၢႆႈၶႃႈ။ ပေႃးပိူၼ်ႈမႃးမၢင် မႄႈထပ်းၽၢၵ်ႈတႃဝၼ်းဢွၵ်ႇ မႄႈထပ်းၽၢၵ်ႈထီႉသွင် မႄႈထပ်းၽၢၵ်ႈထီႉသွင်ၼၼ်ႉ ယၢၼ်ဝႆႉတဵမ်တီႈ ႁႅမ်ပေႃး ဢဝ်မႄႈထပ်းၽၢၵ်ႈထီႉသီႇၶဝ်ႈၸွႆႈ၊ မႄႈထပ်းၽၢၵ်ႈထီႉသီႇၶဝ်ႈၸွႆႈဝႆႉပေႃး မႄႈထပ်းၽၢၵ်ႈထီႉသၢမ်ၶဝ်ၵႂႃႇၸွႆႈ။ ႁဵတ်းၼႆယၢၼ်ဝႆႉၶႃႈ ပိူၼ်ႈၼႆႉၼႃႇ။ ပေႃးမႃးမၢင်တၢင်းၽၢႆႇၼႆႉဝႃႈ လၢၵ်ႈဢဝ်ႁႅင်းၽၢႆႇပိူၼ်ႈမႃးၸွႆႈၼႆႉ တႆးၼႆႉဢမ်ႇၸႂ်ႈဢေႃႈ။ ပိူၼ်ႈမႃးမၢင်တၢင်းၼႆႉဝႃႈ တၢင်းၼၼ်ႉၵေႃႈပိူၼ်ႈမႃးဝႃႈ တၢင်းၼႆႉၵေႃႈပိူၼ်ႈမႃးဝႃႈ ဢၢႆႁႃႉသမ်ႉၶိုၼ်းႁႂ်ႈယိပ်းၵွင်ႈ တႆးႁဝ်းၼႆႉၶိုၼ်းၵႂႃႇယိပ်းၵွင်ႈ ၶိုၼ်းၵႂႃႇယိုဝ်းထႅင်ႈတၢင်း ဢဝ်ပဵၼ်သၢမ်တၢင်းမႃးမၢင်တႆးႁဝ်းၶိုၼ်းၼႆႉၶႃႈၼႃႇ။ ဢၼ်ၼႆႉသမ်ႉဝႃႈ ႁႂ်ႈတႃႇဝၢၼ်ႈမိူင်းမႂ်း ႁဵတ်းတႃႇၸိူဝ်ႉၶိူဝ်းႁဝ်းၼႆႉ ၽိူဝ်ႇမႃးတူၺ်း လင်ႁိူၼ်းပေႃးပဵၼ်ယဵၼ်းပဵၼ်ၶႃပၵ်းပၵ်းဢႃႈ ၼေႃႈ။ ပုင်ႇၶီႈဝူဝ်းၶီႈၵႂၢႆးႁဝ်းၼႆႉ ပေႃးပဵၼ်လုၼ်ပူၵ်ႇဢႃႈ ၼေႃႈ မၼ်းမီးၽႂ်မႃးတူၺ်းလုမ်းလႃးမၼ်းၼေႃႈ ၼႃႇ။ တၢင်းၶဝ်ႈဝၢၼ်ႈႁဝ်းၼႆႉ ယဵၼ်းပဵၼ်လဝ်ႈႁၢမ်းဢႃႈ ၼႃႇ မၢၵ်ႇၼႃႈၵၢတ်ႈ မၢၵ်ႇၵၢင်ႈ မၢၵ်ႇၵၢၼ်ႈၵမ်ႇ မၢၵ်ႇမိူင်းႁၢမ်း တဵမ်မူတ်းဢႃႈ သဵၼ်ႈတၢင်းၵႂႃႇႁဝ်း ၼၼ်ႉၼႃႇ သိုၵ်းႁဵတ်းၵၢၼ်ဝၢၼ်ႈမိူင်းႁဝ်း။ ဢၼ်ၼၼ်ႉတႄႉ ၶႃႈဢမ်ႇလႆႈဝႃႈ ၸုမ်းလႂ်ၸုမ်းၼိုင်ႈဢႃႈ ၶႃႈယုမ်ႇယမ်ဝႃႈ မၼ်းႁူႉတူဝ်ၶွင်ၽႂ်မၼ်းဢႃႈ ၼႃႇ။ ယွၼ်းထၢမ်ဢိတ်းၼိုင်ႈ လုင်းႁဝ်းၵေႃႈပဵၼ်သိုၵ်းၶႃႈႁႃႉ ပေႃးႁူႉၵၢၼ်သိုၵ်းၶႃႈလႃႇ။ ၵၢၼ်သိုၵ်းၼႆႉ ဢမ်ႇၸမ်ပဵၼ်တီႈတေလႆႈပဵၼ်သိုၵ်းၵူႈၵေႃႉၶႃႈ။ ယူႇတီႈႁဝ်းၵျိူၵ်ႈ ႁဝ်းလဵပ်ႈႁဵၼ်း ႁဝ်းႁဵၼ်းႁူႉ ၼႃႇ မၼ်းလႆႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈထိုင်လၢတ်ႈဝႃႈ ယုၵ်ႉၼႆႉ တူဝ်တႅၵ်ႈမၼ်းဝႃႈ ၵၢၼ်သိုၵ်းၼႆႉ ပေႃးမီးလၢႆၸုမ်းၼႆႉ ပေႃးဢၢၼ်းဢဝ်ဝၢၼ်ႈဢဝ်မိူင်းၼႆႉ မၼ်းပေႉ ၼႃႇ။ ပေႃးႁဝ်းပဵၼ်ၸုမ်းလဵဝ်တႄႉ ႁဝ်းလႆႈၵႃႈၼႆႉ ႁဝ်းလႆႈဝဵင်းလဵဝ်ၵူၺ်း ဝဵင်းသင် မိူဝ်ႈႁဝ်းပႆႇမီးႁႅင်း ႁဝ်းယူႇၼႂ်းဝဵင်းၼႆႉၵွၼ်ႇ။ ပေႃးမီးႁႅင်းမႃး ၶႂၢၵ်ႈဢဝ်ထႅင်ႈ သွင်ဝဵင်း ၼၼ်ႉၵေႃႈသွင်ဢိူင်ႇ ၼၼ်ႉၵေႃႈသွင်ဝၢၼ်ႈ။ 1 ပီတေႃႇ 1 ပီၼႆႉ ၼႃႈလိၼ်ႁဝ်းလူဝ်ႇလႆႈတူဝ်းမႃး၊ 1 ပီတေႃႇ 1 ပီၼႆႉ ၵူၼ်းႁဝ်းလူဝ်ႇလႆႈၼမ်မႃး၊ 1 ပီတေႃႇ 1 ပီၼႆႉ ၶိူင်ႈလၢၵ်ႈၼႃႈႁဝ်းလူဝ်ႇလႆႈၶိုတ်းၵၢပ်ႈမႃး။ ၵူႈဝၼ်းၼႆႉ 68 ပီ တႆးႁဝ်းၼႆႉ ၵုမ်ႇယွၼ်းသူးဢဝ်တိၵ်းတိၵ်း ၵုမ်ႇယွၼ်းသူးဢဝ်တိၵ်းတိၵ်း။ ဢၼ်လႂ်ပိူၼ်ႈဝႃႈမၼ်းမျၢတ်ႈ မျၢတ်ႈၵႂႃႇပၢင်းမႃး၊ ဢၼ်လႂ်ဝႃႈပိူၼ်ႈဝႃႈမၼ်းၵႄႈ မျၢတ်ႈဢဝ်မႃးၼပ်ႉယမ်ၵူဝ်းၵႂၢႆး။ ၼႃႇ။ ၵူဝ်းၵႂၢႆး ပႆႇပေႃးဝႆႉၼိူဝ်ၶဵင်ႇၽြႃး ပႆႇပေႃးသႂ်ႇပၢဝ်းႁွႆႈၶေႃး ဝႃႈတဵမ် ပိုၵ်းပိုၵ်းၵေႃႈ ႁဵတ်းမႃး ၼႃႇ။ ပိူဝ်ႈၽူႈၶဵၼ်မႃးၼႆႉ ပိူၼ်ႈထၢမ်ဝႃႈ မႂ်းမီးၽြႃးလၢႆသူႇ မႂ်းႁဵတ်းၵုသူဝ်ႇတၢင်းလီဝႆႉလၢႆတီႈ ပိူၼ်ႈထၢမ်ၽူႈၶဵၼ်ႁဝ်းမႃးၼႆႉ ဢဝ်မေႃႇထႃႇယွၵ်ႈမႃး ပႆႇပွင်ႇသင်ပႆႇလႆႈ လွၵ်ႉၵႅတ်ႉတၢၵ်ႇၵႂႃႇထႅင်ႈၼႆ လွၵ်ႉၵႅတ်ႉပႆႇပေႃး တူၼ်ႈမၢင်ၸွမ်းထႅင်ႈၼႆ ၵူၼ်းထူဝ်းသႂ်ႇထႅင်ႈၼႆ လွႆလုၵ်ႈၼႆႉ ႁဝ်းဢၢၼ်းဢဝ်ႁႂ်ႈလႆႈ ၽၢႆႇၼႂ်း 15 ဝၼ်း ပိူၼ်ႈၼႆႉ ပိူၼ်ႈလႆႈၵႂႃႇတႄႉ။ တႆးႁဝ်းၼႆႉ ဢၼ်ၼႆႉဝႃႈ ပိူၼ်ႈဝႃႈမၼ်းမျၢတ်ႈၼႃႇ ဝႃႈမႂ်းၵႂႃႇပၢင်းမႃး ပၢင်းမႃးဢမ်ႇလႆႈ ပိူၼ်ႈၽြႃးလႆႈပၢင်းမႃးလႆႈ ပိူၼ်ႈၵွင်းမူးပၢင်းမႃးတၢင်ႇတီႈဢမ်ႇလႆႈ ႁဵတ်းမႂ်ႇမႂ်းဝႃႈ သၢင်ႈၶိုၼ်းထႅင်ႈၼႆ လွႆသုင်တၢၼ်ႇႁိုဝ်ၵေႃႈ ႁဵတ်းလႆႈ ၼိူဝ်ၸိၵ်းလွႆပုၼ်ႉ ၼႃႇ ပေႃးႁဵတ်းတႃႇ ယွၼ်ႉမိူဝ်ႈ မၼ်းၵေႃႈထၢင်ႇဝႃႈ မၼ်းတေႁဵတ်းလီႁႂ်ႈသေလႄႈ ၵူၼ်းမိူင်းမၼ်းတေလႆႈယူႇၵတ်းယဵၼ်။ ၵေႃႈထၢင်ႇဝႃႈ လူႇလူႇတၢၼ်းတၢၼ်းသေလႄႈ ၸိူဝ်ႉၶိူဝ်းမၼ်းတေလႆႈယူႇလီလႆႈပဵၼ်ၼႃႇ မၼ်းဢမ်ႇၸႂ်ႈ။ ၵႂႃႇပၢၼ်မိူဝ်ႈလဵဝ်ၼႆႉ ၵႂႃႇထၢမ်ၼႂ်းတူဝ်ႇၼႄႇထရမ်ႉလႃႈ မၼ်းတၼ်းဝႃႈသေပွၵ်ႈဝႃႈ ဢၼ်ထွတ်ႈမျၢတ်ႈၵေႃႈ မီးတီႈလႂ် မၼ်းတၼ်းဝႃႈ မၼ်းဝူၼ်ႉဝႃႈၸိူင်ႉႁိုဝ် ၶိူင်ႈမိၼ်ၵေႃႈ မီးၵႃႈႁိုဝ် တရူၼ်းၵေႃႈ မီးၵႃႈႁိုဝ် ၵူၼ်းၵေႃႈ ၼမ်ႉၵၼ်းၽဵင်းပေႃးၵႃႈႁိုဝ် ထၢမ်ႁႃၸိူင်ႉၼႆၵူၺ်း ၼႃႇ။ ပိူၼ်ႈတႆးႁဝ်း သူၸဝ်ႈဝူၼ်ႉတူၺ်းၶႃႈလႄႈ ယွၼ်ႉပိူဝ်ႈသင် မၼ်းတိုၵ်းဢဝ်ၼႃႇ ၼႃႇ။ မၢၵ်ႇႁိၼ်ၽုတ်းဢွၵ်ႇလိၼ်မႃး ဢၼ်ပဵၼ်ဢၼ်ထွတ်ႈဢၼ်မျၢတ်ႈဢွၵ်ႇမႃးဝႃႈ တေမႃးၵမ်မႃးမျွၵ်ႈပၼ်တႆးဝႃႈ ပႃးၵၼ်ၵႂႃႇလူႇၵႂႃႇဝႆႈတင်းဝၢၼ်ႈၼႃႇ ယွၼ်ႉမိူဝ်ႈ ၸင်ႇၵႂႃႇပိုင်ႈၽႂ်လူး လိူဝ်သေပိုင်ႈၸိူင်ႉၼၼ် ၼႃႇ။ ဢၼ်ၼႆႉၵေႃႈ ၸဝ်ႈမိူင်းမႃးလူင်းဝႃႈၼႆ ၼၢင်းယိင်းၵေႃႉၼႆႉ ၼႃႇ ဢၵျွင်းမၼ်းၵေႃႈ ၵိၼ်ယႃႈမႃႉယွင်ႇမႃး ဢမ်ႇႁူႉ ပႃးၵၼ်ၵႂႃႇထႅင်ႈ တင်းဢိူင်ႇတင်းဝၢၼ်ႈ ၸဝ်ႈပေႃႈႁဝ်း ၸဝ်ႈမႄႈႁဝ်း ၸဝ်ႈၶုၼ်ၽီလူင်ႁဝ်း ဢွၼ်ၵၼ်ၵႂႃႇဝႆႈ ႁႆႈၵွင်ႁႆႈမွင်း ၵႃႈၼူၵ်ႉၵႃႈတူဝ်း ႁႅၼ်းၶူဝ်းႁႅၼ်းလဵင်း ၵႂႃႇတဵမ်ၸဝ်ႉ ၼႃႇ။ မၢင်ၵေႃႉၵႂႃႇဝႃႈ လူတ်ႉဝႃႈ ၵႂႃႇၽႃႇၵၼ်တၢႆ ဢမ်ႇၸၢင်ႈပွၵ်ႈၶိုၼ်းမႃး ပွၵ်ႈၶိုၼ်းမႃးႁိူၼ်းၵေႃႈမီးၶႃႈ။ ၵုမ်ႇမုင်ႈမွင်းၸိူင်ႉၼၼ်ၼႆႉ ယွၼ်ႉပိူဝ်ႈၵူၼ်းလူင်တႆးႁဝ်းၼႆႉ ၵုမ်ႇဢဝ်ဢၼ်ထွတ်ႈ ဢၼ်မျွၵ်ႈ ဢၼ်မျၢတ်ႈဢွၵ်ႇမႃးတႄႉတႄႉၼေႃႈ ၼႃႇ။ ပိူၼ်ႈလႆႈႁႆႈမေႃႇထႃႇ ႁႆႈလွၵ်ႉၵႅတ်ႉ ႁႆႈဢၼ် ႁႆႈတူၼ်း ၼႃႇ သွၼ်ၵူၼ်းပိူၼ်ႈမီးၼမ်ႉၵတ်ႉတၢင်းၶႅၼ်ႇ ပိူၼ်ႈလႆႈမၢင်ၸိူင်ႉၼႆမႃး ပိူၼ်ႈတၼ်းဝႆႈၽြႃးတြႃးသင်ႇၶႃႇသင် မၢင်ၵေႃႉၼႆႉ ပိူၼ်ႈလူဝ်ႇႁဵတ်းတႃႇဝၢၼ်ႈမိူင်းတႃႇၸိူဝ်ႉၶိူဝ်းၼႆႉ ပိူၼ်ႈမၢင်တဵမ်တီႈ ၼႃႇ။ ပေႃးသူယွမ်းႁဝ်းယွမ်း ႁဝ်းဢဝ်တင်းဝၢၼ်ႈ၊ ပေႃးသူဢမ်ႇယွမ်း ၵေႃႉလႂ်သၢၼ်ၶတ်းယိုဝ်းတၢႆပႅတ်ႈလႄႈ။ ပေႃးၼၼ်ၼႃႇ မၼ်းမီးလူး ၽြႃးတြႃးသင်ႇၶႃႇ ၼႂ်းၽဝပၢၼ် ပၢၼ်လုၵ်ႉၽိုၼ်ႉဢၼ်ဝႃႈၼၼ်ႉ မီးဢမ်ႇၸႂ်ႈၵေႃႈ မီးၵေႃႈ ၵေႃႈဝႃႈ သုၼ်ႇလႆႈသုၼ်ႇၼၼ်ႉၶႃႈဝႃႈၼေႃႈ။ ၵူၼ်းႁၵ်ႉသႃသႃႇသၼႃႇၵေႃႈ ၼမ်ၼႃႇလူး၊ ၼၢႆးၶၢဝ်ၵေႃႈ ႁၵ်ႉသႃသႃႇသၼႃႇ၊ ၵူၼ်းၸၢႆးၵူႈၵေႃႉၵေႃႉၼေႃႈ ဢွၼ်ၵၼ်ၵႂႃႇႁဵတ်းၵၢၼ်သႃႇသၼႃႇ ၼမ်ၼႃႇ။ ၵူၼ်းႁဵတ်းၵၢၼ်သႃႇသၼႃႇၼႆႉ ၵူၼ်းႁဵတ်းၵၢၼ်ဝၢၼ်ႈမိူင်းႁဝ်းၼႆႉၶႃႈၼႃႇ သမ်ႉၵုမ်ႇမႃးယွင်ႈၸွမ်းသႃႇသၼႃႇႁဝ်းထႅင်ႈႁိုဝ်။ ဢၼ်ၼႆႉ ႁဝ်းတေႁႂ်ႈပေႉပိူၼ်ႈၼႃႇ ဝၢၼ်ႈမိူင်းႁဝ်းၵႂႃႇပၢၼ်မိူဝ်ႈလဵဝ်။ ပိူၼ်ႈႁိမ်ၵၼ်ၼႃႇ ပိူၼ်ႈႁိမ်ၵၼ်မိူဝ်ႈလဵဝ်ၼႆႉ ပိူၼ်ႈႁိမ်ၵၼ်ၽႅၼ်ႇလိၼ် ၵူႈပွၵ်ႈၵေႃႈ ပိူၼ်ႈႁိမ်ၵၼ်ၽႅၼ်ႇလိၼ်ၵေႃႈ ဝႃႈၵူႈပွၵ်ႈတႄႉ ၶိူင်ႈလၢၵ်ႈၼၢၵ်ႈပိူၼ်ႈ ၶိုတ်းၵၢပ်ႈတၢၼ်ႇၼႆႉ ပိူၼ်ႈဢဝ်ႁွၵ်ႇဢဝ်လၢပ်ႇ ဢဝ်လႅဝ်း ဢဝ်မိတ်ႈ လမ်းၽၼ်း လမ်းပေႃႉ လမ်းတမ်ႇႁဝ်းၵူၺ်း။ ဝႃႈၵႂႃႇပၢၼ်မိူဝ်ႈလဵဝ် ၼမ်ႉၸႂ်ၶဝ် ၼႃႇ တူဝ်ပိူၼ်ႈပႆႇမႃး မၢၵ်ႇၵွင်ႈမၼ်းတၢင်းၶဝ်လႄႈ မၢၵ်ႇၵွင်ႈပႆႇမႃး ပိူၼ်ႈပွႆႇတူၼ်း ပိူၼ်ႈမႃးၸွပ်ႇၶၢဝ်ႇၵၼ်တၢင်းၼႆႉ ဝႃႈၵူၼ်းႁဝ်းမီးတီႈလႂ်။ ႁဝ်းသမ်ႉလႅၵ်ႈလၢႆႈဢွၵ်ႇဢေႃႈ ႁဝ်းၶိုတ်းတၼ်းပိူၼ်ႈၼႆ ႁဝ်းတေၵႂႃႇပိုင်ႈၸဝ်ႈလီၽီမႅတ်ႈဢဝ်တိၵ်းတိၵ်း တၼ်းလႆႈဢႃႈ။ ဢမ်ႇၸႂ်ႈဝႃႈပိုင်ႈၼႆႉ ဢမ်ႇၸႂ်ႈၵေႃႈ ႁဝ်းဝႃႈမၼ်းပဵၼ်တီႈယုမ်ႇယမ်တၢင်းၸႂ်ႁဝ်းလႄႈ ႁဵတ်းၵႂႃႇတႄႉ မႅၼ်ႈသင်။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ႁူဝ်ပၢၵ်ႇၼႆႉ 99 ပုၼ်ႈၼႆႉ တႆးႁဝ်းၼႆႉၵႂႃႇ ဢၼ်ၼႆႉမျၢတ်ႈၼႃႇ ဢၼ်ၼႆႉထွတ်ႈၼႃႇ ဢၼ်ၼႆႉတေမႃးမျွၵ်ႈပၼ်ႁဝ်းဢႃႈ ၵုမ်ႇၵႂႃႇယွင်ႈမဝ်ၸွမ်းဢၼ်ၼၼ်ႉ ၼေႃႈ။ တႄႇဝႃႈ မၼ်းပဵၼ်ၵႃႈပၢၼ်မိူဝ်ႈလဵဝ်တႄႉ ၵူၼ်းႁဝ်းဢၼ်ၵႂႃႇႁဵၼ်းဢဝ်ပိင်ႇၺႃႇသၢၼ်ၶေႇမီႇ ၼႃႇ ၽၢႆႇၶေႇမီႇၼႂ်းမိူင်းၶႄႇၼႆႉ ႁဝ်းသူင်ႇလၢႆၵေႃႉတေႃႇ 1 ပီ မီးၼႃႇ။ ႁဝ်းဝႃႈ ဢၼ်ဢဝ်ဝၢၼ်ႈဢဝ်မိူင်း ႁဝ်းသူင်ႇမႃးႁဵၼ်းၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၼႂ်းမိူင်းထႆး မီးလၢႆၵေႃႉ ၼႃႇ မီး ၼႃႇ။ ပိူဝ်ႈမႃးၵေႃႈ မႃးမွၵ်ႈ မႃးယူႇ မႃးပိုင်ႈႁူမ်ႈပိုင်ႈၽွၼ်းမိူင်းထႆးၵူၺ်း တူၺ်းၶၢဝ်ႇတူၺ်းငၢဝ်း ပႂ်ႉထွမ်ႇၼၵ်ႉဝိၸႃႇၵၢၼ်မိူင်းထႆး လၢတ်ႈႁဵတ်းၸွမ်းၵူၺ်း။ ပၢႆးသၢႆႁဝ်းမီးၵႃႈႁိုဝ်လႃႇ လွႆတႆးလႅင်း ဝၢၼ်ႈႁႆး ဢၼ်ႁဝ်းထုၵ်ႇဢွၵ်ႇ ၵႃးတၢင်ႇသိုၵ်းႁဝ်းမီးတီႈလႂ်၊ ဢၼ်ႁဝ်းထုၵ်ႇဢွၵ်ႇ ၵႃးတၢင်ႇမၢၵ်ႇႁဝ်းမီးတီႈလႂ်၊ ဢၼ်ပိူၼ်ႈယိုဝ်းမႃးသေလႄႈ မၢၵ်ႇပိူၼ်ႈၶဝ်ႈလႆႈၼႂ်းၵႃးႁဝ်းၼၼ်ႉၼႆႁိုဝ်။ ၵူႈဝၼ်းၼႆႉ ၸွင်ႇႁဝ်းမီးၶႃႈဝႃႈ လုၵ်ႉၽိုၼ်ႉမႃး 60 ပီပၢႆဢႃႈ မီးၵႂႃႇတူၺ်းဝႃႉ မီးမူတ်းဢဝ်မူတ်းလႄႈ၊ ၵႃးတႅင်ႉမီးဢဝ်မၼ်း တရူၼ်းမီးဢဝ်မၼ်း ၶိူင်ႈမိၼ်မီးဢဝ်မၼ်း ႁဵတ်းမႃး 30 ပီပၢႆ။ တႆး 68 ပီ မီးသင်ၶႃႈ တပ်ႉသိုၵ်းႁဝ်း ၸင်ႇဝႃႈထၢင်ႇလဵၵ်ႉၶႃႈ ၼႃႇ။ ၸင်ႇဝႃႈမီးသင်ၵေႃႈမီးဢေႃႈ မၼ်းမီးမွၵ်ႈတႃႇတေၵႅတ်ႇၶႄ တႃႇလၢႆလိူၼ် ႁဝ်းတေဢမ်ႇလႆႈပၢႆႈ တႃႇတေၵႂႃႇပေႉၼႆႉ ဢမ်ႇပႆႇႁၼ် တႃႇတေလႆႈပၢႆႈ လႆႈႁၼ်ပၢႆႈဢႃႈ။ တၢင်းၼႆႉ ပိူၼ်ႈမႃးၼမ်ၼႃႇဝႃႈ ၸဝ်ႈႁဝ်း ႁူဝ်မႃးၶဵဝ်သဵင်ဝႃႈ ၵႃးၶဝ် ပေႃးပဵၼ်ထႅဝ်ပဵၼ်ထႅဝ်မႃးၼႆၸဝ်ႈ တီႈၼႃႈၵူၼ်းဝၢၼ်ႈႁဝ်း မႂ်းထွႆလႃႈ ထွႆလႃႈ။ ပိူၼ်ႈမႃးယိုတ်းလႆႈၵူၼ်းဝၢၼ်ႈၵေႃႈ သူသူင်ႇၶဝ်ႈပၼ်သိုၵ်းတႆး သူဢမ်ႇလႆႈဢႃႈ။ ပိူၼ်ႈမႃးယိုတ်းၵူၼ်းဝၢၼ်ႈႁဝ်းၼႃႇ မႆႈမေႃႇၶဝ်ႈမေႃႇငိုၼ်းၶွင်ႁဝ်းၼႃႇ ၵူၼ်းဢဵၼ်ႁႅင်းၸိူဝ်ႉၸၢတ်ႈၸိူဝ်ႉၶိူဝ်းၼႆႉ ပိူၼ်ႈမႃးယိုတ်းလႆႈၵူၼ်းၼႂ်းဝၢၼ်ႈႁဝ်းၼႆႉ ပိူၼ်ႈမႃးလႅၵ်ႈပႅတ်ႈၶိင်းၵၢင်ႉမၼ်းၼႆ လႅၵ်ႈပႅတ်ႈၶိင်းႁဵင်မၼ်းၼႆ ၵေႃႈလႆႈမေႃထဵင်မၼ်းၵေႃႈ ပိူၼ်ႈယိုဝ်းတၢႆပႅတ်ႈလႄႈ လႆႈမူတ်းဢႃႈ တင်းဝၢၼ်ႈ။ သိုၵ်းတႆးလႆႈပႂ်ႉၼိူဝ်လွႆ ပိူၼ်ႈပႂ်ႉယူႇ ၵူၼ်းဝၢၼ်ႈဢႃႈ သူင်ႇၶဝ်ႈဢဝ် ဢိုပ်းၶဝ်ႈမႃး ပၢႆႈဢိူဝ်ႈ ၼႃႇ။ ဝၢၼ်ႈၼႆႉ ပိူၼ်ႈမႃးယိုတ်းဝႃႈ မိူဝ်ႈဢိူင်ႇၼႆႉ ပိူၼ်ႈမႃးယိုတ်းဝႃႈ တေမိူဝ်းတိုၵ်းၶိုၼ်းလႆႈ ပေႃးမိူဝ်းတိုၵ်း ၵူၼ်းဝၢၼ်ႈလႆႈတုၵ်ႉၶၼႆ ၵူႈၵူၼ်းၼႃႇ ၼႂ်းတုၵ်ႉၶၵေႃႈ ယူႇဝႆႉၼႂ်းၵမ်မိုဝ်းပိူၼ်ႈၼႃႇ ပေႃးၵူႈၵူၼ်းဝၢၼ်ႈၼႂ်းတုၵ်ႉၶၵေႃႈ ၶွင်မိူဝ်ႈပိူၼ်ႈပႆႇမႃး ဢမ်ႇၵႅတ်ႇၶႄၼႃႇ ၼႃႇ သၢႆၶၢဝ်လႅတ်းလႅတ်းၵေႃႈ ဢမ်ႇမီးဝႆႉ ၼႃႇ။ ပိူၼ်ႈႁူႉ ပိူၼ်ႈမႃးၼႆ မၼ်းပႂ်ႉတူၺ်းၶၢဝ်ႇဝႃႈ ပိူၼ်ႈယိုတ်းလႆႈတီႈလႂ် မၼ်းမႃးၼမ်ယူႇႁႃႉ။ ပိူၼ်ႈမႃးၼမ်ၼၼ်ႉ ၸိုဝ်ႈဝႃႈ ႁဝ်းတေလႆႈႁၢင်ႈႁႅၼ်းသိုၵ်းၼမ်ၼမ် ၵႂႃႇပႂ်ႉမၢင်မၼ်းၸႃႉ။ ပိူၼ်ႈမႃးၼမ် ႁဝ်းတေပၢႆႈ ယွၼ်ႉပိူဝ်ႈသင်ၶႃႈ မၼ်းၽွမ်ႉမၼ်းလူး ၼႃႇ။ တႆးၼႆႉတႄႉ တင်ႈၸိုင်ႈမိူင်းၵေႃႈလႆႈ သင်ၸိူဝ်ႉဝႃႈ တႆးႁဝ်းၶႃႈၼႆႉ မီးတပ်ႉသိုၵ်း ဢၼ်ဢမ်ႇဢဝ်ၵူၼ်းငိူဝ်ႈႁဵတ်းၶုၼ်ၼၼ်ႉၼႃႇ။ သင်တႆးႁဝ်းမီးၵူၼ်းလၵ်းလႅမ်သႅမ်ၵၢႆႇလႄႈ မိူၼ်ၸိူင်ႉၼင်ႇ ၼေႇထၼ်ႇယႃႇႁူႇၼႆႉ ၵေႃႉလူၺ်ႈၼႂ်းတႆးႁဝ်းၼႆႉ ၼႃႇ။ ပေႃးမၼ်းမႃးမၢင်ႁဝ်း မၢင်သူ ပေႃးသူမၢင်ႁဝ်း မၢင်တဵမ်တီႈ။ မီးမိူၼ်ၸိူင်ႉၼင်ႇ ၽူႈၼမ်းဢိတ်ႇသရေး ၵေႃႉႁဝ်းလူး ၼႃႇ။ မီးမိူၼ်ၸိူင်ႉၼင်ႇ ၽူႈၼမ်းပဝ်ႇယူႇသႅင်ၼၼ်ႉ ၵေႃႉႁဝ်းလူး ၽူႈၼမ်းဝႃႉၼၼ်ႉ တႆးႁဝ်းလူဝ်ႇမီးၼႆၵေႃႉ ၼႃႇ။ ၵူႈဝၼ်းၼႆႉ ၼႂ်းတႆးႁဝ်းၶႃႈၼႆႉ မီးသေၵေႃႉၼႃႇ မိူဝ်ႈၼၼ်ႉ မီးသေၵေႃႉ။ ဝူၼ်ႉၼႃႇဝႃႈ မေးၼွႆႉၵေႃႈ တေဢဝ်ႁိူၼ်းၵႂႃႇဝႆႉပၼ်တီႈလႂ်။ ၼႆႉ ဢၼ်ၵူၼ်းလူင်တႆးႁဝ်း မေးၼွႆႉၵေႃႈ ဢွၼ်တၢင်းဢႃႈ ၼႃႇ။ မေးၼွႆႉၵေႃႈ ႁိူၼ်းတေဝႆႉတီႈလႂ်။ လုၵ်ႈၵေႃႈၼႃႇ တေဢဝ်ၵႂႃႇႁဵၼ်းဝႆႉတီႈၵတ်းယဵၼ်တီႈလႂ်။ ပိူၼ်ႈႁဵၼ်းယဝ်ႉ ၵေႃႈတေဢဝ်ငိုၼ်းဢဝ်တွင်း ဢဝ်တီႈဢဝ်ႁဵတ်းၼႂ်းမိူင်းတႆးၼႆႉ ၵႂႃႇသူင်ႇပၼ်မၼ်း ႁႂ်ႈမၼ်းၸၢမ်ႇၸေးၸိမ်ႇ ယူႇတၢင်ႇမိူင်းၼၼ်ႉ ၵေႃႈတေၵႂႃႇယူႇမိူင်းလႂ်။ ၼႆႉၼႃႇ ၵူၼ်းလူင်တႆးႁဝ်း ပေႃးယူႇသႅင်ႁဵတ်းၸိူင်ႉႁိုဝ်။ ပေႃးဝႃႈပိူၼ်ႈမႃးမၢင်တပ်ႉသိုၵ်းၵဝ်ၼႆ ၵဝ်တေၼင်ႇႁိုဝ် ၵဝ်တေယူႇလွတ်ႈၼႆ တႂ်ႈလွႆၼႆ ၵဝ်တေဝၢင်းဝႆႉဢုမူင်းဢႃႈ ၼႃႇ။ ဢၼ်သိမ်းဝႆႉၶိူင်ႈလၢၵ်ႈၼၢၵ်ႈၵဝ်ၼႆ ၵဝ်တေမီးဝႆႉဢႃႈ ပိူၼ်ႈမီးဝႆႉမူတ်းဢႃႈ။ တႆးႁဝ်းပေႃးတိုၵ်းၵၼ်မႃး ၽင်လိၼ် ၽင်လိၼ်တေႃႇတေႃႇတၢၼ်ႇတၢၼ်ႇ ပိူၼ်ႈယွမ်းလႆႈၵူၼ်းသိုဝ်ႉၵႂႃႇၸီႉၼႆ တီႈမႃးၶုတ်းဢဝ်မႃးၶိုၼ်းဢဝ်။ ပေႃးဝႃႈၸိူင်ႉၼၼ်တႄႉ တႆးႁဝ်းၽိတ်းၸႂ်ၶႃႈၼႃႇ မႂ်းလၢတ်ႈလႆႈငၢႆႈၼႃႇ ၼႆႉ ၶႃႈၽွမ်ႉတႃႇတေတၢႆတႅၼ်းတၢင်ၸိူဝ်ႉၶိူဝ်းတႃႇသေႇဢႃႈ။ သင်ၸိူဝ်ႉဝႃႈ ၵူၼ်းလူင်ႁဝ်းပဵၼ်ၵေႃႉလဵဝ်ၵူၺ်း မီးလၢႆၵေႃႉၵေႃႈယဝ်ႉၼေႃႈ ဢၼ်ယႂ်ႇသုင်သုတ်းၼၼ်ႉ ပဵၼ်ၵေႃႉလဵဝ်ၵူၺ်း။ တပ်ႉသိုၵ်းႁဝ်းမီးလၢႆတပ်ႉၵွင်ၵေႃႈယဝ်ႉ ၵူၺ်းၵႃႈ ဢၼ်ပဵၼ်ငဝ်ႈၶၢမ်ႇပိုၼ်ႉမၼ်းၼႃႇ ပဵၼ်တပ်ႉသိုၵ်းလုၵ်ႈလဵဝ်ၵၼ် မႅင်ႇၼႃႈတီႈၵၼ်ၼႃႇ။ ၸဝ်ႈၼႆႉၵုမ်းၵမ်ၼႃႈတီႈၵၼ်ၼႆႉ ၸဝ်ႈၼႆႉၵုမ်းၵမ်ၼႃႈတီႈၵၼ်ၼႆႉ ၵူၺ်းၵႃႈ မၼ်းတေလႆႈသင် ထွမ်ႇတၢင်းၼိူဝ်သုင်သုတ်းလႄႈမၢင် မႃးလႆႈၵူႈၽႂ်ၼႃႈလႆႈၶႃႈလူး တႆးႁဝ်းၼႆႉ ၼႃႇ။ တႆးႁဝ်းၵေႃႈ မီးၼႂ်းမိူင်းၶႄႇ တႆးမႃးယူႇၼႂ်းမိူင်းထႆး တႆးယူႇၼႂ်းမိူင်းၵျႃႇပၢၼ်ႇ ဢမေႇရိၵၢၼ်ႇ သိင်ႇၵႃႇပူဝ်ႇ မႃႇလေးသျႃး မီးၵူႈတီႈ ၸွႆႈၵၼ် ၼိုင်ႈၵေႃႉ 1 ဝၢတ်ႇ တေႃႇ 1 လိူၼ်ၼႆၵၼ်ၼႃႇ ၼႃႇ။ ပေႃးလၢၼ်ႉၵေႃႉၵေႃႈ လႆႈ 1 လၢၼ်ႉဝၢတ်ႇယဝ်ႉၶႃႈလူး။ လႄႈ ႁဝ်းဢမ်ႇလႆႈဝႃႈ ၼႂ်းမိူင်းဢႃႈ ၵူၼ်းလူင်တႆးႁဵတ်းတႄႉ ပိူၼ်ႈဝႃႈသမ်ႉလႆႈ သႄႉသမ်ႉလႆႈ ထတ်းသၢင်သမ်ႉလႆႈ တွင်းဝႆႉတၢင်းၵႂႃႇငႆႈ ၼႃႇ မွတ်ႇႁွႆးတိၼ်ပႅတ်ႈဢႃႈ။ သူၸဝ်ႈဝူၼ်ႉတူၺ်းၶႃႈ ပေႃးႁဝ်းဝႃႈ 1 ဝၼ်းၼႆႉ 1 ဝၢတ်ႇ ႁဝ်းဝႃႈၼႆၼေႃႈ ႁဝ်းဢမ်ႇဝႃႈ 1 လိူၼ်ဢႃႈ ၼႃႇ ပေႃးဝႃႈ 1 လိူၼ် ႁဝ်းပေႃးလႆႈပဵၼ်တႃႇလၢႆ 10 လၢၼ်ႉယဝ်ႉလႃႈ။ မိူဝ်ႈလဵဝ်ၼႆႉ ၵဝ်ၵေႃႈဢမ်ႇၶႂ်ႈထုၵ်ႇ မႂ်းၵေႃႈဢမ်ႇၶႂ်ႈမႅင်ႇၼႃႇ မီးငိုၼ်းၼႆၵိၼ်ၵျေႃႇလေႃႇၵွၵ်းပူၼ်ႉၵႂႃႇ ၵမ်းဝႃႈပိူၼ်ႈပေႉၵိၼ်တၢင်းၼႆႉ ၵမ်းပိူၼ်ႈပေႉၵိၼ်တၢင်းၼႆႉ ယဝ်ႉၵႂႃႇႁႄ ဢမ်ႇၶႂ်ႈၸွႆႈၸိူဝ်ႉၸွႆႈၶိူဝ်း ယွၼ်ႉပိူဝ်ႈသင်ၶႃႈ။ ၸွႆႈၵႂႃႇပၼ်ၸဝ်ႈသိုၵ်းၵေႃႉၼႆႉ ၵေႃႉၼႆႉၵေႃႈ သိၼ်ပၼ်သိၼ်တူင်ႇမေးႁႄ ၸွႆႈၵႂႃႇၸဝ်ႈသိုၵ်းလူင်ၵေႃႉၼႆႉ ၵေႃႉၼႆႉၵေႃႈ သိုဝ်ႉပၼ်ၵူၼ်ပိတ်းမေးႁႄ ၸွႆႈၵႂႃႇၸဝ်ႈသိုၵ်းၵေႃႉၼႆႉ ၵေႃႉၼႆႉၵေႃႈ ၵႂႃႇလုၵ်ႉၵိၼ်ၵျေႃႇလေႃႇၵွၵ်းႁႄ မႃးမီးၽႂ်ၶႂ်ႈၸွႆႈတပ်ႉသိုၵ်းႁဝ်းဝၼ်းမိူဝ်ႈၼႆႉ မီးတႄႉမီးဢႃႈ မၼ်းမီးဢေႇၼႃႇယဝ်ႉဢႃႈ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈ ဢွၼ်ၵၼ်ႁဵတ်းငူးလိူမ် ပႂ်ႉဢုမ်ၶမ်းႁင်းၵဝ်ႁင်းမႂ်ႇဢႃႈ။ ဢၼ်ၼႆႉၵေႃႈ ဢုမ်ၶမ်းၵေႃႈ ဢမ်ႇၶႂ်ႈပၢႆႈႁင်းလႂ် ၵေႃႈလႆႈယူႇဝႆႉ မိူဝ်ႈပိူၼ်ႈပႆႇမႃးၼႃႇ ၼႂ်းဢုမ်ၶမ်းၵေႃႈ ၶႃႈမၢႆထိုင်ဝႃႈ ပႂ်ႉတီႈၵဵပ်းၶွၼ်ႇၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းမိူင်းယႂ်ႇမႃးၵေႃႈ လူဝ်ႇဢဝ်မႃးႁဵတ်းသိုၵ်းဢႃႈ ၼႃႇ ပဵၼ်ၼုမ်ႇႁၢႆးၸၢႆးယိင်းမႃး လူဝ်ႇမႃးႁဵတ်းသိုၵ်းဢႃႈ။ ပႂ်ႉဢဝ်ၼႆႉၵူၺ်း ႁဵတ်းငူးလိူမ်ပႂ်ႉၶွၼ်ႉ ၼႃႇ ငူးလိူမ်ပႂ်ႉၶွၼ်ႉၼၼ်ႉ ၵႃႈမၼ်းၵႃႈၶႂ်ႈတူဝ်ယႂ်ႇ ယွၼ်ႉပိူဝ်ႈသင်ၶႃႈ မၼ်းမီးၵွင်ႈၼေႃႈ ငူးလိူမ်ၼၼ်ႉ ပိူၼ်ႈႁူႉဝႃႈမၼ်းႁႅင်းယႂ်ႇဢႃႈ ၵူၺ်းၵႃႈမၼ်းမီးၵွင်ႈ ပိူၼ်ႈၵူဝ်မၼ်း ပိူၼ်ႈႁူႉဝႃႈမၼ်းပႂ်ႉဢုမ်ငိုၼ်းတီႈၼႆႈၼႆၵေႃႈ ပေႃးဝႃႈမၼ်းတၢႆႁႄ ၼၼ်ႉၵေႃႈ ၵွင်ႈယိုဝ်းမၼ်းတၢႆႁႄ ဢဝ်ၼိူဝ်ႉၵႂႃႇၵိၼ်ၼႆ ဢဝ်ဢုမ်ၶမ်းၵႂႃႇပႅတ်ႈႁႄၵေႃႈ ၺႃးသင် တူၺ်းၶႃႈလႄႈ သိုၵ်းတႆးႁဵတ်းဝႆႉ ႁိူၼ်းႁၢင်ႈလီႁၢင်ႈလဝ်း ႁိူၼ်းဢွင်ႇသွင်ထပ်ႉ ၼႃႇ သွင်ၸၼ်ႉ ႁဵတ်းဝႆႉတီႈၼၼ်ႈတီႈၼၼ်ႈ ၶႅမ်ႉၼႃႇ ၼမ်ႉလၼ်ႈမီး မိူင်းၵိုင်မီး ၼႃႇ ပၢင်လူင်မီး လွႆလႅမ်မီး တီႈၼၼ်ႈတီႈၼၼ်ႈမီး ၵူၼ်းလူင်တႆးႁဝ်း ပိူၼ်ႈမႃးသိမ်းၵႂႃႇၼႆ ၵူၼ်းလူင်ဢမ်ႇႁတ်းမိူဝ်း ၼႃႇ ဝႆႉဢႃႈ မႃးၸုမ်းလႂ်ၼႃႇ မိူၼ်ၵၼ်မူတ်းဢႃႈ ၼႃႇ တူႇတူႇလဵၼ်ႈလဵၼ်ႈ ၸၢင်ႈၼႄၵၼ်မိူၼ်ၵၼ် ၵူႈၽၢႆႇဢႃႈ တပ်ႉသိုၵ်းႁဝ်း ၸင်ႇဝႃႈ ႁဵတ်းငူးလိူမ်ပႂ်ႉၶွၼ်ႉ ဢၼ်ႁဝ်းမႃးတူၺ်းၼႆႉ တႆးၼႆႉ တၢၼ်ႇလီတင်ႈၸိူဝ်ႉၸၢတ်ႈလႆႈၵႃႈ တႆးၼႆႉ မီးၵူႈမဵဝ်းၶႃႈၼႃႇ။ ၽိင်ႈငႄႈၽိင်ႈထုင်းႁဝ်း ဢမ်ႇလႆႈဢၢၼ်းၼႃႇ ဢမ်ႇလႆႈၶွႆႈၽႂ် ၼႃႇ။ လိၵ်ႈလၢႆးၵႂၢမ်းလၢတ်ႈႁဝ်း တိုၼ်းမီးဝႆႉတဵမ်ထူၼ်ႈ ၼႃႇ။ တႆးႁဝ်းၶႃႈ ဢမ်ႇလႆႈၶွႆႈသင်။ ၶူဝ်းၶွင်တႂ်ႈလိၼ်ၼႆႉ ႁဝ်းမီးၼမ်လိူဝ်သေ ဢိတ်ႇသရေးထႅင်ႈဢႃႈ။ ၶူဝ်းၶွင်တႂ်ႈလိၼ်ႁဝ်းၼႆႉ ႁဝ်းမီးၼမ်လိူဝ်ၶမဵၼ်ထႅင်ႈဢႃႈ။ ၶူဝ်းၶွင်တႂ်ႈလိၼ်ႁဝ်းၼႆႉ ႁဝ်းမီးၼမ်လိူဝ်မိူင်းလၢဝ်းထႅင်ႈဢႃႈ။ ႁဝ်းလူဝ်ႇသင်ထႅင်ႈ၊ ႁဝ်းလူဝ်ႇၽူႈၼမ်းတီႈလီ။ ႁဝ်းလူဝ်ႇၽူႈၼမ်းတီႈမေႃပူၵ်းပွင်၊ ၵူၺ်းၵႃႈ တႆးႁဝ်းသမ်ႉမႃးၺႃးၽူႈၼမ်းမေႃၸူၵ်းၶွင်။ လွႆၼႆႉၶုတ်းလႆႈသႅင်၊ လွႆၼႆႉၶုတ်းလႆႈႁႄႈ၊ လွႆၼႆႉၶုတ်းလႆႈထၢၼ်ႇႁိၼ် လႆႈမႃးၼႆ သိုဝ်ႉၵွင်ႈတေႃႇတၼ်ႇတႃႇၼႆ ပၼ်လုၵ်ႈၼွင်ႉတပႄးယိပ်း တီႈလိူဝ်ၼႃႇ ဢဝ်ၵႂႃႇသၢင်ႈပၢႆးမၢၵ်ႈမီးတူဝ်ၵဝ်ႇၼႃႇ။ သမ်ႉဝႃႈယူႇၼႂ်းၽႃႉလုၵ်ႉၽိုၼ်ႉၼႆႉ လၢႆးယူႇလၢႆးၵိၼ် ပေႃးတၼ်းၸဝ်ႈႁေႃၶမ်းဢႃႈ။ ၶႂ်ႈၵႄႈလိူဝ်ၸဝ်ႈႁေႃၶမ်းထႅင်ႈၵွၼ်ႇၼေႃႈ။ ၸဝ်ႈႁေႃၶမ်းၼႆႉ ၵူၼ်းယူႇၼႂ်းဝၢင်းမၼ်း ထိုင်လၢၼ်ႉ၊ ဢေႃႈ ၵူၼ်းယူႇၼႂ်းဝၢင်းမၼ်း ထိုင်ႁူၺ်ႇႁူဝ်မိုၼ်ႇမၼ်းၼႃႇ။ ဢၼ်ၼၼ်ႉၼႆႉ ႁဝ်းၼႆႉမီးၼႃႇ ၵူႈႁူၺ်ႈၵူႈလွႆၼႃႇ ၵူၼ်းပႃႈယၢမ်းပၼ်ႁဝ်းၼႆႉ ၵႄႈလိူဝ်ၸဝ်ႈႁေႃၶမ်းဢႃႈၼႃႇ။ တႄႇဝႃႈ ႁဵတ်းႁႂ်ႈၵူၼ်းလူင်ႁဝ်းၶႃႈၼႆႉ မၼ်းပိူမ်ႉဝူၼ်ႉ ပိူမ်ႉပွင်ႇ မၼ်းပိူမ်ႉသွၼ်သေ တႄႇဝႃႈ ၶိူဝ်းႁဝ်းၶႃႈၼႆႉ မၼ်းဢေႇလူင်းမႃးၵူႈဝၼ်းယဝ်ႉ။ ဢၼ်မၼ်းၼၼ်ႉ ႁဝ်းၶႃႈၶႂ်ႈၵူၼ်းလူင်ၶဝ် ယႂ်ႇမႃး ဢဝ်ဢႃယု 60 ပီပၢႆယဝ်ႉၼႆႉ ပေႃးပႆႁဵဝ်ႈၵႆ မိူၼ်ၸိူင်ႉၵူႈပွၵ်ႈၼႆႉ ပေႃးလူဝ်ႇပႆသၵ်းၶွၼ်ႈတဝ်ႉ ၵႂႃႇပႆထႃႈၼႆႉ ယင်းတိုၵ်ႉပႆႁႃလွၵ်းလၢႆးၽွမ်ႉၵၼ်လႆႈ၊ ယင်းပႆပိုၼ်ၽၢဝ်ႇပဵၼ်ၼမ်ႉၼိုင်ႈသဵင်လဵဝ်ၵၼ်လႆႈ။ မၢၼ်ႈၵေႃႈ ၵူႈဝၼ်းၼႆႉ မၢၼ်ႈလၢတ်ႈတႆးႁဝ်းၼႃႇ ၼႃႇ၊ တၢင်ႇၸၢဝ်းၶိူဝ်းၵေႃႈ လၢတ်ႈတႆးႁဝ်းၼႃႇ၊ လၢတ်ႈတႆးမႃးၼႃႇ၊ ၶဝ်ဢမ်ႇၸႂ်ႈဝႃႈ လၢတ်ႈၵူၼ်းၼၼ်ႉၵူၼ်းမိူင်းႁဝ်း၊ ၶဝ်လၢတ်ႈၵူၼ်းလူင်ႁဝ်းၶႃႈ ဝႃႈၼႆ။ မႃးႁူႉၼိူဝ်ႉႁူႉၼင်ၼႃႇ၊ လႆႈသႂ်ႇသိူဝ်ႈၽိူၵ်ႇၶူဝ်းၶႃႈၼႆႉ ၵွၵ်းပၢၼ်းဢူၼ်ႈၼႆႉ မၢၵ်ႇၼပ်ႉႁွႆႈၶေႃးၼႆႉ ၵျႃႉၼႃႇယဝ်ႉဢႃႈ ၼႃႇ၊ တီႈယိူင်းဢၢၼ်းသုင်သုတ်းၵေႃႈ ၼိပ်ႉပၢၼ်ႇၼၼ်ႉၼႃႇ။ ၸိူဝ်ႉႁဝ်း ၶိူဝ်းႁဝ်း ဝၢၼ်ႈႁဝ်း မိူင်းႁဝ်း ၽႅၼ်ႇလိၼ်ႁဝ်း တေၸူမ်ႁၢႆလၢႆၵႂႃႇ ပိူၼ်ႈတေဢဝ်ၵႂႃႇၵမ်းလွႆးလွႆးၼၼ်ႉၼႃႇ။ သိုပ်ႇတူၺ်းၶႃႈလူး မိူဝ်ႈလဵဝ်ၼႆႉ တႆးႁဝ်းၸင်ႇပႆႁၼ်ၶႃႈၼႆဝႃႈ တႆးႁဝ်းၽွမ်ႉၵၼ်ၼၼ်ႉၼႆႉ ႁဝ်းပႆႇႁၼ်။ ယဝ်ႉၵေႃႈ ၸၢတ်ႈၼႆႉၵေႃႈ ႁဝ်းၵေႃႈဢမ်ႇလႆႈႁၼ်ၼေႃႈ ၼႃႇ ဢမ်ႇလႆႈႁၼ်ၼေႃႈၶႃႈ။ ဢၼ်ၵူၼ်းသိုၵ်းႁဝ်း ၵူႈၽၢႆႇမုင်ႈမွင်းဝႃႈ ႁႂ်ႈတပ်ႉသိုၵ်းႁဝ်းပဵၼ်လုၵ်ႈလဵဝ်၊ ဢၼ်ၵူၼ်းမိူင်းႁဝ်း ၵူႈၽၢႆႇမုင်ႈမွင်းဝႃႈ တပ်ႉသိုၵ်းႁဝ်းပဵၼ်လုၵ်ႈလဵဝ်၊ ဢၼ်သင်ႇၶႃႇရႁၢၼ်းႁဝ်း ၵူႈၽၢႆႇမုင်ႈမွင်းဝႃႈ တပ်ႉသိုၵ်းႁဝ်းပဵၼ်လုၵ်ႈလဵဝ် ႁဝ်းဢမ်ႇလႆႈႁၼ်ၼေႃႈ ၸၢတ်ႈၼႆႉ ယွၼ်ႉပိူဝ်ႈသင်ၶႃႈ။ ယွၼ်ႉပိူဝ်ႈၵူၼ်းလူင်ႁဝ်း ႁဵတ်းငူးလိူမ် ပႆႇဢုမ်ငိုၼ်းဢုမ်ၶမ်းၶႃႈ ၼႃႇ။ ပေႃးႁဝ်းမႃးႁၼ်ၶိူဝ်းႁဝ်း ဝၢၼ်ႈႁဝ်း ၸိူဝ်ႉႁဝ်း မိူင်းႁဝ်း ၸိူဝ်ႉၶိူဝ်းႁဝ်းၼႆႉ သူၸဝ်ႈဝူၼ်ႉတူၺ်းၶႃႈ။ မၼ်းၼႃႈလဵၵ်ႉတႃၼွႆႉတႄႉ ယူႇမိူင်းထႆးၼႆႉ ပိူၼ်ႈမႃးတၢင်ႇတဝ်ႈ တၢင်ႇတဝ်ႈၼႆႉ ၵူႈဝၼ်း ၵူႈဝၼ်း မိူင်းၵူၼ်းဢႃႈ ၼႃႇ။ ပိူၼ်ႈမႃးႁဵတ်းႁၢႆႉၼိူဝ်ႁဝ်း မေႃႁဝ်းတွပ်ႇပိူၼ်ႈဢိတ်းၼႆ ပိူၼ်ႈဝႃႈပိူၼ်ႈၽိတ်း ပိူၼ်ႈၼႄႁဝ်းၼႆႉ ၽိတ်းၵမ်းလဵဝ်ဢႃႈ။ ၽူၵ်ႈတၢင်ႇတဝ်ႈၼႆႉ မႃးႁိမ်ဝၢၼ်ႈႁိမ်မိူင်းႁဝ်းယူႇ၊ ၽူၵ်ႈတၢင်ႇတဝ်ႈၼႆႉ မႃးယူႇၼၼ်ႉၼႃႇ မႃးယူႇမိူင်းႁဝ်း ဢၢႆႈမႃးပူၼ်ႉပႅၼ်လူလၢႆမိူင်းႁဝ်းၼႆႉ ပိူၼ်ႈၼႆႉ ပိူၼ်ႈၸၢၼ်ႈၸင်းႁဝ်းထႅင်ႈ ၸင်ႇႁိုဝ် ၵႃႈလႆႈယိၼ်းယူႇဢႃႈ ၼႃႇ။ ယွၼ်ႉပိူဝ်ႈသင်ၼႆ ပေႃးဝႃႈတၢင်ႇတဝ်ႈၼႆႉၼႆႉ မၼ်းပႃးတင်းၵူၼ်းလူင်တႆးႁဝ်းသေၼႆႉ မႃးႁဵတ်းတၢင်ႇတဝ်ႈၼႂ်းမိူင်းထႆးၼႆႉ ၼႃႇ။ ယူႇဢမ်ႇလီၵိၼ်ဝၢၼ်မႃးဝႃႈ ၸဝ်ႈယႂ်ႇမိူင်းထႆး၊ ယူႇဢမ်ႇလီၵိၼ်ဝၢၼ်မႃးဝႃႈ ၸဝ်ႈယႂ်ႇမိူင်းၶႄႇ၊ မိူင်းႁဝ်းၵေႃႈႁဵတ်းလႆႈလူး ႁူင်းယႃၶႅမ်ႉၶႅမ်ႉ မေႃယႃၵတ်ႉၵတ်ႉ ႁဝ်းၵေႃႈႁဵတ်းလႆႈၼႃႇ။ ပေႃးႁဝ်းၽွမ်ႉၵၼ်ၼႆ ဢဝ်မႃးႁဵတ်း ၶူဝ်းၶွင်တႂ်ႈလိၼ်ႁဝ်းၼႆႉ ႁဝ်းၶုတ်းဢဝ် ၶမ်းႁဝ်းၼႆႉ ႁဝ်းဢမ်ႇလႆႈၵႂႃႇယွၼ်းတီႈလႂ် ႁဝ်းတၢင်ႇၵႃးဢဝ်ၵေႃႈလႆႈ မိူင်းႁဝ်းၼႆႉ ၼႃႇ။ သႅင်ႁဝ်းၼႆႉ တၢင်ႇၵႃးႁူၵ်းမၢၵ်ႇ 10 မၢၵ်ႇ ႁဝ်းဢမ်ႇပေႉလႆႈထႅင်ႈဢၼ်ၼၼ်ႉ ၼႃႇ။ ၼမ်ႉလိၼ်ႁိၼ်ၽႃ ပႆႇဝႃႈသင် ပႆႇလူဝ်ႇသင် ၼမ်ႉတၢတ်ႇၼမ်ႉတူၵ်းတၢတ်ႇႁႆးပႃဝႆႉၵေႃႈ ႁူမ်ႇလူမ်ႈမၼ်းၶႅမ်ႉၶႅမ်ႉ ပူၵ်းပွင်သဵၼ်ႈတၢင်းၶႅမ်ႉၶႅမ်ႉ ႁႂ်ႈမၼ်းလွတ်ႈၽေးၵတ်းၵတ်းယဵၼ်ယဵၼ်ၼႃႇ။ ယႃႇပေႁႂ်ႈၽူႈၶဵၼ်မႃးယႃႉမႃးၵဝ်းၼႆႉ ၽိတ်ႈမွၵ်ႇၵူၼ်းတၢင်ႇမိူင်း မႃးလႄႇမိူင်းႁဝ်းၵေႃႈ ဢဝ်ငိုၼ်းမႃးၸၢႆႇပၼ်ႁဝ်းၵေႃႈ လႆႈၼမ်ၼႃႇယဝ်ႉဝႃႈ ၼႃႇ။ မႃးလႆႈလူၵေႃႈ ၵဵပ်းၶွၼ်ႇဝူဝ်းမႄႈၵႂၢႆးပေႃႈတီႈလႂ်ၵေႃႈလႆႈဢႃႈ ၼႃႇ။ မႃးလႆႈၵေႃႈ ၵဵပ်းၶွၼ်ႇၵူၼ်းထဝ်ႈမႄႈၵႄႇတီႈလႂ်ၵေႃႈလႆႈဢႃႈ။ ၵူႈဝၼ်းၼႆႉ ၵိၼ်ၸွမ်းမၢၵ်ႈတီႈႁၢင်ထႆၶွင်ၵူၼ်းမိူင်းၵူၺ်းၼႃႇ။ လၢႆးတပ်ႉသိုၵ်းၶဝ်ႁဵတ်းမႃး 60 ပီပၢႆ ၼႃႇ။ ၵူႈဝၼ်းၼႆႉ ၵိၼ်ဢဝ်ၶွၼ်ႇဝူဝ်းပေႃႈၵႂၢႆးမႄႈ ဝူဝ်းပေႃႈၵႂၢႆးမႄႈ ဢဝ်ၶိုၼ်ႈမိူင်းၶႄႇမူတ်းဢႃႈ။ ဢမ်ႇပေႃးမီးၽႂ်ၶႂ်ႈလဵင်ႉဢဝ်မူတ်းလဵဝ်။ ၵႂႃႇၵိၼ်ၶွၼ်ႇထူဝ်ႇၼဝ်ႈထူဝ်ႇလိၼ်ၼၼ်ႉႁေ ယိူင်ႈတွၼ်ႈၼႆႉၵမ်းၼႆႉ ပိူၼ်ႈတႄႉပိူၼ်ႈ ၽူႈၼမ်းမၼ်းဝႃႈၼႆ သွၵ်ႈတိၼ်မီးတိုၵ်းၵေႃႈ ယွမ်းပဵၼ်သင် ၵူၼ်းမိူင်းတေႁၢမ်ၵႂႃႇၵူၺ်း ၼႃႇ။ လူဝ်ႇႁဵတ်းတႃႇဝၢၼ်ႈမိူင်းႁဝ်း ၽႅၼ်ႇလိၼ်ႁဝ်း တေလႆႈ ယႃႇပေဢဝ်ၶေႃႈဢၢင်ႈဝႃႈ ႁဝ်းႁဵတ်းမႃးလႆႈၵႃႈၼႆႉၵေႃႈ ၵႄႈၼႃႇၼႃႇ။ သူၸဝ်ႈလိုမ်းဝူၼ်ႉၼႃႇ ဢၼ်သူႁဵတ်းမႃး ၼိုင်ႈသူႁဵတ်းႁိုင်ၼႆ ၸိူဝ်ႉၶိူဝ်းၼႆႉ ၼိုင်ႈၶႅၼ်းႁႅင်ႈႁဵဝ်ႇလူင်းၵႂႃႇတိၵ်းတိၵ်းၼႃႇ ၼႃႇ။ တႆးႁဝ်းယၢမ်ႈမီးႁိူၼ်းတႅၵ်ႇဢုတ်ႇတႅၵ်ႇဝႃး လင်ယႂ်ႇလင်လူင် သူၸဝ်ႈမိူဝ်းတူၺ်းၶႃႈ မိူင်းတႆးပွတ်းႁွင်ႇၼႆႉ မိူဝ်ႈလဵဝ်ၼႆႉ ဢၼ်ၼၼ်ႉၵေႃႈပဵၼ်ၶွင်ၶႄႇဝႃႈ၊ ဢၼ်ၼၼ်ႉၵေႃႈပဵၼ်ၶွင်ၶၢင်ဝႃႈ၊ ဢၼ်ၼၼ်ႉၵေႃႈပဵၼ်ၶွင်ၵူဝ်းၵၢင်ႉဝႃႈ၊ ဢၼ်ၼၼ်ႉၵေႃႈပဵၼ်ၶွင်ၶိူဝ်းၼၼ်ႉၶိူဝ်းၼႆႉဝႃႈ။ တႆးႁဝ်းလူး မိူဝ်းတူၺ်းဝၢၼ်ႈၼွၵ်ႈၼႃးပၢင်ႇၵေႃႈ ႁၢမ်းမႃးတူၺ်းၼႂ်းဝဵင်းၵေႃႈ မၢင်ပိုၼ်ႉတီႈ ပေႃးယဵၼ်သီႇသီႇ ႁဝ်းဢမ်ႇသုမ်းၵပ်းသုမ်းႁႃႉ၊ ႁဝ်းဢမ်ႇၸႂ်ႈသုမ်းၵႅဝ်ႈပၢၼ်မႃးလိုပ်ႈ၊ ႁဝ်းဢမ်ႇၸႂ်ႈသုမ်းၶႄႇၽိူၵ်ႇၶႄႇလႅင်မႃးလိုပ်ႈ၊ ႁဝ်းဢမ်ႇၸႂ်ႈသုမ်းတၢင်ႇၸၢဝ်းၶိူဝ်းမႃးလိုပ်ႈ၊ ႁဝ်းသုမ်းယွၼ်ႉပိူဝ်ႈသိုၵ်းတႆးႁဝ်းၼႆႉ ၶႃႈဢမ်ႇလႆႈမၢႆထိုင်သိုၵ်းႁၢၼ်ၶႃႈၼႃႇ၊ ၵူၼ်းလူင်သိုၵ်းတႆးႁဝ်းၼႆႉ မွၵ်ႈမီးၵွင်ႈၽၵ်းဢႅဝ်ၵေႃႈ ၵႄႈၼႃႇယဝ်ႉ၊ မွၵ်ႈမီးလွင်ႈလုၵ်ႈၼွင်ႉတပႄး ႁွမ်ၼႃႈႁွမ်လင်ၵေႃႈ ၵႄႈၼႃႇယဝ်ႉ။ မွၵ်ႈလႆႈၵိၼ်ၶဝ်ႈလီၽၵ်းဝၢၼ်ၵူႈတႃၵေႃႈ ပေႃးယဝ်ႉ။ ပေႃးထၢမ်ဝႃႈ ဢၢၼ်းႁဵတ်းမွၵ်ႈၼၼ်ႉၵူၺ်း မိူဝ်းပေႃးႁႂ်ႈလႃႈ ၼႃႇ၊ ၶႅၵ်ႇၵွင်ႈၵၢင်ႇဝႆႉမိူဝ်းၵႂႃႇလႃႈ။ ၵူၼ်းမိူင်းႁဝ်းတေဢမ်ႇလႆႈတုၵ်ႉၶ ၵူၼ်းမိူင်းႁဝ်းတေဢမ်ႇလႆႈၶၢၼ်ၸႂ်ထႅင်ႈ ပေႃးဢၢၼ်းႁဵတ်းမွၵ်ႈၼၼ်ႉၵူၺ်း။ ပေႃးဝႃႈႁဵတ်းၵၢၼ်ဝၢၼ်ႈမိူင်း ၸိူဝ်ႉၶိူဝ်းတီႈတီႈၼႆႉ တႆးႁဝ်းၼႆႉ မၼ်းမၵ်းၼႆႉၶႃႈလူး ၼႃႇ။ ၵူၼ်းမီးပိၺ်ႇၺႃႇတႆးၼႆႉ ၼမ်ဝႃႈ 1 ပီၼႆႉ ၵူၼ်းယဝ်ႉၸၼ်ႉၸွမ်မိူင်းထႆးၼႆႉၵေႃႈ ၼမ်ၼႃႇ၊ ၵူၼ်းယဝ်ႉၸၼ်ႉၸွမ်မိူင်းၶႄႇၵေႃႈ ၼမ်ၼႃႇ ၼႂ်းတႆးၼႆႉ၊ ၵူၼ်းယဝ်ႉၸၼ်ႉၸွမ်မိူင်းမၢၼ်ႈၵေႃႈ ၼမ်ၼႃႇ၊ ၵူၼ်းယဝ်ႉၸၼ်ႉၸွမ်မိူင်းတႆးၵေႃႈ ၼမ်ၼႃႇ တေႃႇ 1 ပီၼႆႉ။ ၸွင်ႇမၼ်းလႅၵ်ႈလၢႆႈသင်မႃး။ ၵေႃႉၼႆႉ ယဝ်ႉၸၼ်ႉၸွမ်မႃးဝႃႈ ၵႂႃႇပွင်မိူင်းၶႄႇဝႃႈ၊ ၵေႃႉၼႆႉၵေႃႈ ယဝ်ႉၸၼ်ႉၸွမ်မႃးဝႃႈ ဢဝ်ၵုင်ႇမုၼ်ႁေ ၵမ်းဢွၼ်ႇၵေႃႈ ပွင်မိူင်းထႆးၵေႃႈဝႃႈ။ ဢၼ်မႃးယူႇၼႂ်းမိူင်းတႆးႁဝ်းတႄႉ ၵိုတ်းၽႂ် ႁႃႉ။ ဢၼ်ၼႆႉ တေဝႃႈ ႁဝ်းၶႃႈၶႂ်ႈႁၼ်ၼႆႉ ၵူၼ်းလူင်တႆး ၵူၼ်းလူင်တႆးဝႃႈၼႃႇ ယႃႇပေႁဵတ်းၵူၼ်းလူင်တႆးၵူၺ်း၊ ႁဵတ်းၵူၼ်းလူင်မိူင်းတႆးႁဝ်းလႄႈ၊ ႁဵတ်းၵူၼ်းလူင်ၽႅၼ်ႇလိၼ်ၸိုင်ႈတႆးႁဝ်းလႄႈ။ ဝူၼ်ႉမိူၼ်ပိူၼ်ႈလႄႈ၊ မိူၼ်ၸိူင်ႉၼင်ႇ မိူင်းဢမေႇရိၵၢၼ်ႇ ပိူၼ်ႈယႂ်ႇၼႃႇယဝ်ႉ ပိူၼ်ႈယင်းၶႂ်ႈလႆႈထႅင်ႈ၊ ၶႄႇၶဝ်ယႂ်ႇၼႃႇယဝ်ႉ ၶဝ်ယင်းၶႂ်ႈလႆႈထႅင်ႈ။ တႆးႁဝ်းသမ်ႉ မီးတႄႉၼႆႉဝႆႉၼႆႉ သမ်ႉပၼ်ပိူၼ်ႈမႃးႁိမ်ဢမ်ႇၵႃး ႁဝ်းၼင်ႇၵၼ် သမ်ႉၶိုၼ်းႁိမ်မၼ်းထႅင်ႈၼႆႉ ငိုဝ်ႈၶႃႈ လၵ်းၶႃႈ ပေႃးဝႃႈၼႆ တေႁိုဝ်တွပ်ႇၶေႃႈလႂ်ၶႃႈ ႁႃႉ။ ယွၼ်ႉၼၼ်လႄႈ ၶႃႈထိုင်လၢတ်ႈဝႃႈ တေလၢတ်ႈဝႃႈ မၼ်းတေဝႃႈ မႂ်းၼႆႉ မႂ်းလၢတ်ႈႁႂ်ႈမၼ်းငၢႆႈၼႃႇ ၼႆ ၶႃႈထိုင်လၢတ်ႈဝႃႈ ပႂ်ႉယၢမ်းမၼ်း သူၸဝ်ႈၵေႃႈ ႁဝ်းယိၼ်းလီတႃႇတေႁဵတ်းဢႃႈ။ ၵူၺ်းၵႃႈဝႃႈ ႁဝ်းယွၼ်းသူၸဝ်ႈမဵဝ်းလဵဝ်ၵူၺ်း၊ ငိုၼ်းဢမ်ႇလႆႈသဵင်ႈသေပျႃး ၼႃႇ၊ ၵေႃႈဢမ်ႇလႆႈသဵင်ႈသေလဝ်း၊ ၵူၼ်းဢမ်ႇလႆႈတၢႆသေၵေႃႉ ႁဝ်းၶႃႈယွၼ်းသူၸဝ်ႈၼႆႉ ပၢႆလဵင်ႉၶဝ်ႈလီၽၵ်းဝၢၼ်သူၸဝ်ႈထႅင်ႈၵွၼ်ႇၼႃႇ။ ႁႂ်ႈသူယိပ်းမိုဝ်းၵၼ်ၼႆ ၽွမ်ႉၵၼ် ပိုၼ်ၽၢဝ်ႇပဵၼ်တပ်ႉသိုၵ်းဢၼ်လဵဝ်ၵူၺ်း။ ႁဝ်းလူဝ်ႇၼႆၵူၺ်းၶႃႈ ၵူၼ်းမိူင်းၼႆႉ ၼႃႇ။ သူလႆႈဢမ်ႇလႆႈၵေႃႈယဝ်ႉ ဝၢၼ်ႈမိူင်း၊ သူပေႉဢမ်ႇပေႉၵေႃႈယဝ်ႉ ၽူႈၶဵၼ်။ ပေႃးႁဝ်းမီးတပ်ႉသိုၵ်းလုၵ်ႈလဵဝ်ၼႆတႄႉ ၶႃႈယုမ်ႇယမ်ဝႃႈ သူၸဝ်ႈ ယူႇတၢင်းလင်သင်ႇၵၢၼ်ၵေႃႈလႆႈ၊ ၵူၼ်းမိူင်းတေယူႇတၢင်းၼႃႈ ၶၢမ်ႇတေႃႇသူႈ။ ၵူႈဝၼ်းၼႆႉ ၵူၼ်းမိူင်းဢမ်ႇၸၢင်ႈပိုင်ႈၽႂ်လူး၊ မီးတၢင်းလိူၵ်ႈၵေႃႈ လုၵ်ႉလူၺ်ႈသေ လုၵ်ႉၶိုၼ်ႈတေႃႇသူႈ။ ၵႂႃႇတၢင်းပုၼ်ႉၵေႃႈ ၶႄႇလွမ်ႉႁူင်းပႅတ်ႈယဝ်ႉ၊ မႃးတၢင်းၼႆႉၵေႃႈ ထႆးလွမ်ႉႁူင်းပႅတ်ႈယဝ်ႉ ၼႃႇ။ ၵႂႃႇတၢင်းပုၼ်ႉၵေႃႈ ထႅင်ႈဢိတ်းၵေႃႈ ၵူဝ်းၵၢင်ႉတေလွမ်ႉထႅင်ႈဢႃႈ၊ ၶႄႇၵေႃႈတေလွမ်ႉ ၶၢင်ၵေႃႈတေလွမ်ႉဢႃႈ ၼႃႇ။ ႁဵတ်းသင်လႄႈ မၼ်းပီႈၼိုၵ်းၼေႃႈ၊ ဝႃႈတႄႉဝႃႈ ပဵၼ်ပုတ်ႉထၶမ်းၽြႃးပဵၼ်ၸဝ်ႈတႄႉတႄႉၼႆႉ ၶမ်းၽြႃးပဵၼ်ၸဝ်ႈၼႆႉ ပႆႇပဵၼ်ပေႃးႁူႉ ပႆႇလူႉပေႃးမေႃၼႆ ၽြႃးပဵၼ်ၸဝ်ႈ ပေႃးႁူႉလူင်ႈၼႃႈ ပဵၼ်တႃႇလၢႆပၢၵ်ႇပီၼႃႇ။ သူၸဝ်ႈယုမ်ႇယမ် ပုတ်ႉထၶမ်းၽြႃးပဵၼ်ၸဝ်ႈ မၼ်းႁူႉၸႅင်ႈႁၼ်ၸႅင်ႈ မွၵ်ႈၵႃႈၼႆႉ မၼ်းႁူႉၸႅင်ႈႁၼ်ၸႅင်ႈ ပၢၵ်ႇပီႁဵင်ပီတၢင်းၼႃႈၶႃႈ။ ႁဵတ်းသင်လႄႈ သူၸဝ်ႈၼႆႉ ပႆႇဝႃႈတူၺ်းပၢၵ်ႇပီႁဵင်ပီဢႃႈ တူၺ်းထႅင်ႈ 5 ပီ 10 ပီတၢင်းၼႃႈၵေႃႈ ႁဵတ်းသင်လႄႈ သူၸဝ်ႈဢမ်ႇဝူၼ်ႉၼႆ ဝႃႈၶိူဝ်းတေပဵၼ်ၸိူင်ႉၼႆမႃးၼႆ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ႁဝ်းၶႃႈ ပေႃးလၢတ်ႈလွင်ႈတႆး မၼ်းၸဵပ်းၸႂ်ၼႃႇ တီႈတႆးႁဝ်းၶႃႈ တုၵ်ႉၶ တုၵ်ႉၶၶၢၼ်ၸႂ်လႄႈ ၵႂႃႇယူႇၸွမ်းႁူၺ်ႈၸွမ်းလွႆ ႁဝ်းဢမ်ႇၵႂႃႇလပ်ႉ ဢမ်ႇၵႂႃႇၸူၼ်ၽႂ်၊ တႅင်ပိူၼ်ႈလုၵ်ႈ ႁဝ်းဢမ်ႇဢဝ်ၵိၼ်၊ ၶဝ်ႈၶႄပိူၼ်ႈႁူင်း ႁဝ်းဢမ်ႇၵၢၼ်ႉဢဝ် ၼႃႇ။ ၵူၺ်းၵႃႈ ပိူၼ်ႈၵေႃႈ လိုပ်ႈႁဝ်း မိူၼ်မူမိူၼ်မႃ ၸွမ်းလွႆၼႃႇ။ ၵမ်းဝႃႈ ตม. ၶဝ်ႈဝႃႈ ၵမ်းဝႃႈ ตำรวจ ၶဝ်ႈဝႃႈ မၼ်းတုၵ်ႉၶတႄႉတႄႉဢႃႈ။ တႆးႁဝ်းၶႃႈ မႃးယူႇၼႂ်းမိူင်းထႆးၵေႃႈလီဢႃႈ ၼႃႇ၊ ယူႇၼႂ်းမိူင်းၶႄႇၵေႃႈလီဢႃႈ။ ၵမ်းၼႆႉ မႃး မေႃၵူၼ်းမေႃတိၼ်မေႃမိုဝ်းၶဝ် ႁဵတ်းၵေႃႇသၢင်ႈဝႃႈ ၵမ်းဝႃႈ ตม. ၶဝ်ႈဝႃႈ ၵမ်းဝႃႈ ตำรวจ ၶဝ်ႈဝႃႈ ၺႃးထႅင်ႈၼႃႇ။ မၼ်းၶႂ်ႈၶိုၼ်းမိူဝ်းယူႇမိူင်းၸဝ်ႈၵဝ်ႇ ၼႃႇ။ သင်ၸိူဝ်ႉဝႃႈ သိုၵ်းတႆးပဵၼ်ဢၼ်လဵဝ် ပဵၼ်ႁိုဝ်ပဵၼ်ၼႃႇ မႂ်းၽႅၼ်ႇလိၼ်ႁဝ်းၼႆႉ ႁဝ်းတေႁၵ်ႉသႃ။ ဢွၼ်ၵၼ်ဝိုဝ်ႈဝၢင်ႈမိူဝ်းယူႇမိူင်းႁဝ်းၶိုၼ်းမူတ်းမူတ်းၵေႃႈ ယိၼ်းလီဢႃႈ ၼႃႇ။ ပေႃးၵူၼ်းလူင်တႆးႁဝ်းၼႆႉ ပဵၼ်တပ်ႉသိုၵ်းလုၵ်ႈလဵဝ်ၵူၺ်းၼႃႇ၊ ပဵၼ်တပ်ႉသိုၵ်းဢၼ်လဵဝ် ဢမ်ႇၸႅၵ်ႇၽေၵဝ် ဢမ်ႇၸႅၵ်ႇၽေမႂ်း ၼႃႇ။ သိူဝ်ႈၶူဝ်းၼၼ်ႉ ၶႂ်ႈလၢႆးၵေႃႈယဝ်ႉ ၶႂ်ႈၶဵဝ်ၵေႃႈယဝ်ႉ ၶႂ်ႈသင်ၵေႃႈယဝ်ႉဢႃႈ ၼႃႇ။ ဢၼ်ၶဵဝ်ၵေႃႈ ပဵၼ်ၸဝ်ႈၼႃႈတီႈပႃႇမႆႉလႄႈ ၼႃႇ၊ ဢၼ်လၢႆးၵေႃႈ ပဵၼ်ၸဝ်ႈၼႃႈတီႈႁူမ်ႇလူမ်ႈၽႅၼ်ႇလိၼ်လႄႈ မႅင်ႈၼႃႈတီႈၵၼ်ႁဵတ်းၵႂႃႇလူး။ ဢၼ်မိူဝ်ႈလဵဝ်ၼႆႉ ၶဝ်တေဝႃႈ ႁဝ်းတိုၵ်ႉၶတ်းၸႂ်ဢုပ်ႇၵၼ်ၼေႃႈ၊ ၵႃႈၶႂ်ႈဢုပ်ႇလူး၊ ပေႃးဝႃႈ ၵူၼ်းလူင်သူၸဝ်ႈ တိုၵ်ႉယူႇၵေႃႉတီႈၶီႈၵေႃႉတၢင်းၼႆလႄႈ မၼ်းမီးဝၼ်းတႃႇတေပဵၼ်မႃးလႆႈ လွင်ႈၽွမ်ႉႁူမ်ႈၵၼ်တႆးႁဝ်းၶႃႈၼႃႇ ၼႃႇ မီးဝၼ်းမၼ်းၶႃႈ။ မၼ်းႁဵတ်းႁႂ်ႈၵေႃႈ ပေႃးၵဝ်ႁဵတ်း ၵူၼ်းမိူင်းမႃးၼမ်ၵေႃႈ ပွင်ႇဝႃႈ ၵူၼ်းမိူင်းႁၼ်လီၵဝ်ၼမ်ဢိူဝ်ႈ၊ ၵူၼ်းမိူင်းၵႂႃႇပွႆးမႂ်းၼမ်ၵေႃႈ ၵူၼ်းမိူင်းႁၼ်လီမႂ်းၼမ် မွၵ်ႈၵႃႈၼၼ်ႉၼႆၼႃႇ။ တိုၼ်းလႅၵ်ႈလၢႆႈသင်မႃး သူၸဝ်ႈပႂ်ႉတူၺ်း ပေႃးဢမ်ႇယုမ်ႇၶႃႈ။ ၵႂၢမ်းၶၢၼ်ႉၶႃႈလၢတ်ႈဝၼ်းမိူဝ်ႈၼႆႉၼႃႇ ဝၼ်းထီႉ 16 7 လိူၼ် ပီ 2026 သူၸဝ်ႈပႂ်ႉၶိုၼ်းၶူၼ်ႉၼႆ ထွမ်ႇၶိုၼ်းၼႆ 10 ပီတၢင်းၼႃႈ ဝႃႈမၼ်းလႅၵ်ႈလၢႆႈသင်မႃး၊ မၼ်းလႅၵ်ႈလၢႆႈသင်မႃး လိူဝ်သေဝႃႈ ပိူၼ်ႈဢဝ်ၽႅၼ်ႇလိၼ်ႁဝ်းၶႃႈၵႂႃႇတိၵ်းတိၵ်းဢႃႈ။ ဢၼ်ၼႆႉ ပေႃးလႃႇ ႁဝ်းဢမ်ႇၶႂ်ႈလႃႇႁင်းၶဝ် ၵူၺ်းၵႃႈဝႃႈ မၼ်း ပေႃးမႃးဝူၼ်ႉထိုင်လွင်ႈတႆးႁဝ်းၼႆ ႁဝ်းယူႇၵတ်းၵတ်းယဵၼ်ယဵၼ် မိူၼ်ၸိူင်ႉမိူဝ်ႈလဵဝ်ၼႆႉ ၶႃႈလႆႈတွၼ်ႈတႃႇၶႃႈၼႆႉ ၶႃႈယူႇၵတ်းၵတ်းယဵၼ်ယဵၼ်ၼႃႇၼေႃႈ။ မီးၽႂ်မႃးဝႃႈသင်ၼႃႇ ၶႂ်ႈၵိၼ်ၶဝ်ႈလႆႈၵိၼ် ၶႂ်ႈလုၵ်ႉၶဝ်ႈလႆႈလုၵ်ႉ ၶႂ်ႈၵႂႃႇၶဝ်ႈလႆႈၵႂႃႇ ၶႂ်ႈတေၵေႃႈႁဵတ်း ၸွမ်းၼႃႈတီႈပုၼ်ႈၽွၼ်းႁဝ်း ႁဵတ်းတဵမ်ထူၼ်ႈၼႆႉ ယဝ်ႉ။ ၵူၺ်းၵႃႈ ပေႃးမႃးဝူၼ်ႉထိုင်ၸိူဝ်ႉၶိူဝ်းႁဝ်း ဢၼ်တမ်းရူတ်ႇ ตม. မႃးလိုပ်ႈတိင်ႇတိင်ႇဢႃႈ၊ ၵမ်းမၢၼ်ႈၶဝ်ၵေႃႈ ပေႃႉၵႂႃႇႁႅမ်ပႅတ်ႈတိင်ႇတိင်ႇဢႃႈ၊ ၵမ်းဝႃႈ တၢင်ႇၸၢဝ်းၶိူဝ်းၵေႃႈ ပေႃႉ တူၺ်းၶႃႈလႄႈ တၢင်းမိူင်းတႆးပွတ်းႁွင်ႇဢႃႈ၊ ၵမ်းဝႃႈ ၵူဝ်းၵၢင်ႉမႃးပေႃႉဝႃႈ ၶိင်းၵၢင်ႉႁဝ်းဝႃႈ ၶိင်းႁဵင်ဝႃႈ ၵူၼ်းဝၢၼ်ႈၼႃႇဝႃႈ ထွမ်ႇမၼ်းၼႆႉ ႁဝ်းပေႃးဝူၼ်ႉယၢပ်ႇၸွမ်းဢႃႈၼႃႇ။ ဢၼ်သူၸဝ်ႈဢဝ်လုၵ်ႈမေးတႆးသေလႄႈ မႃးႁူဝ်ပေႃးလမ်ႇမေႃႇသဵင်ႈ ပေႃးမႃးၼင်ႈၼႂ်းၵၢင်ပၢင်ၼႆႉ ပေႃးတၼ်းၵွင်ၶီႈၵႂၢႆး မၼ်းၼမ်ၼႃႇ သိုၵ်းၶဝ်ၼႆႉၼႃႇ ၵေႃႈႁူဝ်မၼ်းၶုၼ်ႁူင်လမ်ဢေႃႈၼေႃႈ ၶဝ်ဝႃႈၼေႃႈ ပေႃးၸႅၼ်ႇၵၼ်မူတ်းဢႃႈ။ ၵူၺ်းၵႃႈ ပဵၼ်ၶီႈၵႂၢႆးပၢၼ်ၼမ်ႉဢႃႈၼႃႇ။ ၽႂ်ဝႃႈသင်ဢမ်ႇလႆႈ ပႂ်ႉမၢင်ဝႄႈလႄႈ ပႂ်ႉမၢင်ဝႄႈၶိူဝ်းႁဝ်းၶိုၼ်းၼိုင်ႈဢေႃႈ။ မၼ်းလီၸဵပ်းၸႂ်ၼႃႇၶႃႈၼႃႇ။ တႆးႁဝ်းၼႆႉ ဢၼ်ၶႂ်ႈမိူဝ်းႁိူၼ်းၵေႃႈၼမ်ဝႃႈၼမ် ဢၼ်ၶႂ်ႈယူႇၼႂ်းဝၢၼ်ႈၼႂ်းမိူင်း မိူၼ်ၸိူင်ႉၵူၼ်းထဝ်ႈၶဝ်ၸိူဝ်းၼႆႉ မီးႁႆႈမီးၼႃး မီးဝူဝ်းမီးၵႂၢႆး မီးႁိူၼ်းမီးယေးၼႆႉ ၶဝ်မႃး မႃး ၶႂ်ႈမႃးသေဢိတ်းၶႃႈ။ မိူင်းထႆးၼႆႉ တိုၼ်းၶႂ်ႈမႃးသေဢိတ်းၶႃႈၼႃႇ။ ၵႂၢမ်းမိူၼ်ဝႃႈ ၶဝ်ဢမ်ႇႁူႉလိၵ်ႈ ပိူၼ်ႈၵေႃႈ ၶဝ်ဢမ်ႇမေႃ တၢင်းၵႂႃႇတၢင်းပႆၼႆႉ ၶႅၼ်းၼႃႇဝႃႈ ၶဝ်ဢမ်ႇၶႂ်ႈၵႂႃႇ ၶဝ်ဢမ်ႇၶႂ်ႈၽၢတ်ႇၶႂ်ႈယၢၼ်ဝၢၼ်ႈၶဝ်သေဢိတ်း။ ၵူၺ်းၵႃႈ ပေႃးယူႇမိူင်းႁဝ်း ၵမ်းဝႃႈ မၵ်ႉယႃႈလမ်ဝႃႈ မၵ်ႉယႃႈမႃႉဝႃႈ မၢင်ၵေႃႉၵေႃႈ ၸပ်းတိတ်းၸွႆး ပၢင်တေႃႇပၢင်လွင်းဝႃႈၼႆ ဢၼ်လီတင်းလူင် မႃးပွႆႇပၼ်ၵူၼ်းဝၢၼ်ႈၵူၼ်းမိူင်း။ ၵူၼ်းၼုမ်ႇႁဝ်းသမ်ႉၵေႃႈ ၵမ်းဝႃႈ ၸုမ်းၼႆႉမႃးၵဵပ်းဝႃႈ ၸုမ်းၼႆႉမႃးဢဝ်ၵႂႃႇဝႃႈ ၼႃႇ။ မိူဝ်ႈလဵဝ်ၼႆႉ ႁႃၵူၼ်းၵိၼ်ၸၢင်ႈၵိၼ်ငႃး ႁႆႈၼႃးၵႂႃႇ ပေႃးၶႂ်ႈၶၢၼ်ၸႂ်မႃး ၼႃႇ။ ဢၼ်ၼႆႉႁဝ်းၶႃႈ မၼ်းမီးသင်ႇၶႃႇပႃးလႆၼေႃႈ။ မိူဝ်ႈၽွင်းၶဝ်တိုၵ်ႉၵႂႃႇယိပ်းၵွၵ်းမွၵ်ႇဢၼ်ၶဝ်ႁႄ ၵွၵ်းဢူဝ်းဢၼ်ၶဝ်ႁႄ မၢၵ်ႇၼပ်ႉဢၼ်ၶဝ်ႁႄ ၶူဝ်းၽိူၵ်ႇၶူဝ်းၶၢင်ႈၶဝ်ႁႄ ၶဵၼ်းႁူဝ်ၸၢမ်းပူၼ်ႉဢၼ်ၶဝ်ၼၼ်ႉ မၼ်းပႆႇမီးမုၼ်ၸဝ်ႈပႃးလႆႁေႃး မိူၼ်ၸိူင်ႉၸၢႆးၸွမ်ၼႆႉသေၵေႃႉ ၼႃႇ။ ဢၼ်ႁေႃးၵေႃႈမီးပႃးၶႃႈၼေႃႈ၊ မၼ်းၸဝ်ႈၵေႃႈ လပ်းတႃလိုမ်းမိူင်းၵႂႃႇယဝ်ႉ ၶိုၼ်းၼိပ်ႉပၢၼ်ႇၼေႃႈ ၼႃႇ။ ၸဝ်ႈၶူးႁဝ်းၶႃႈ ဝဵင်းပၢင်လူင်ဢႃႈၼေႃႈ၊ မၼ်းၸဝ်ႈႁေႃး တႆးလူဝ်ႇၽွမ်ႉၵၼ်ၼႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ တႆးဢမ်ႇႁတ်းႁေႃးလွင်ႈၽွမ်ႉၵၼ်ၼႃႇ၊ ဢမ်ႇႁတ်းလၢတ်ႈဢႃႈ ၼႃႇ။ ယွၼ်ႉဝႃႈ ပေႃးလၢတ်ႈလွင်ႈၽွမ်ႉၵၼ် လၢတ်ႈၵၢၼ်ဝၢၼ်ႈၵၢၼ်မိူင်း ပိူၼ်ႈပၵ်းတႃပႂ်ႉတူၺ်း ဝႃႈၼၼ် ၽီလူးၽီၽၢႆး ပႂ်ႉတႃ ပၵ်းတႃပႂ်ႉတူၺ်း မုၼ်ၸဝ်ႈႁဝ်း၊ မုၼ်ၸဝ်ႈပႃးၼႆႉ တူင်ႇၼိုင်တၢင်းၵၢၼ်မိူင်းဢႃႈ၊ မုၼ်ၸဝ်ႈပႃးၼႆႉ တိုၵ်းသူၼ်းလွင်ႈၽွမ်ႉႁူမ်ႈတႆးၶဝ်ဢႃႈ။ မွတ်ႇႁွႆးတီၼ်ၼႃႇ သူင်ႇလူင်းၼိပ်ႉပၢၼ်ႇၼႃႇ သူင်ႇၶိုၼ်းၼိပ်ႉပၢၼ်ႇၼႃႇ။ ႁဵတ်းၼႆ မုၼ်ၸဝ်ႈတႆးၵေႃႈ လိူဝ်သေဝႃႈ ၸူဝ်းၵၼ်မႃးၵေႃႈ ၶိုၼ်းၼိပ်ႉပၢၼ်ႇၼႃႇ မိူဝ်ႈႁဝ်းမႃး ဢမ်ႇလႆႈသင်မႃး ၽိူဝ်ႇမိူဝ်းၵေႃႈ ဢမ်ႇလူဝ်ႇသင်မိူဝ်း၊ ဢၼ်တေမိူဝ်းၸွမ်းႁဝ်းၼႃႇ မီးၵုသူဝ်ႇ တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ တၢင်းလူဝ်ႇတၢင်းလီၼၼ်ႉၵေႃႈယဝ်ႉဢႃႈၼႆ။ မုၼ်ၸဝ်ႈၵေႃႈ လႆႈၸႂ်ႉလၢႆးၼႆႉ ႁေႃးပၼ်ၵေႃႈဝႃႈ မၼ်းၸၢင်ႈႁဵတ်းႁိုဝ် တႆးႁဝ်းပွင်ႇၸႂ်မႃး။ မၼ်းတေမိူၼ်ၸိူင်ႉမုၼ်ၸဝ်ႈၶဝ် ႁေႃးပၼ်ၵေႃႈ တေမႃးလူဝ်ႇၶိုၼ်းၼိပ်ႉပၢၼ်ႇၵေႃႈ တႆးႁဝ်းၼႆႉၼႆႉ ဢွၼ်ၵၼ်ထဝ်ႈၵေႃႈယဝ်ႉ ၼုမ်ႇၵေႃႈယဝ်ႉၼႃႇ လုၵ်ႈဢွၼ်ႇၵေႃႈယဝ်ႉၼႃႇ မၢင်ၵေႃႉ တိုၵ်ႉမီးယူႇၼႂ်းတွင်ႉၵေႃႈ မႄႈမၼ်းပႃးတွင်ႉပုမ်ပဵတ်ႈဢွၵ်ႇၵႂႃႇၵေႃႈ ထွမ်ႇတြႃးထႅင်ႈၼႃႇ တႃႇတေလႆႈတီႈပိုင်ႈဢိင်မႃး တႃႇတေလႆႈတီႈၵတ်းယဵၼ်မႃး လိူဝ်သေၼိပ်ႉပၢၼ်ႇ ၸၢင်ႈမုင်ႈမွင်းသင်ဢႃႈ တႆးႁဝ်း။ ၼိပ်ႉပၢၼ်ႇၼၼ်ႉ မၼ်းၸၢတ်ႈၼႃႈ မီးတဵမ် မီးတဵမ် မီးၽႂ်ၵႂႃႇႁၼ်မႃးသေၵေႃႉ ၼႃႇ။ ၵူၺ်းၵႃႈ မိူင်းၵူၼ်းဢၼ်ဝႃႈ ၽႅၼ်ႇလိၼ်ၵူၼ်း ဢၼ်ၵူၼ်းတေလႆႈပိုင်ႈဢိင် လႆႈယူႇသၢင်ႈသဝ်း ႁဵတ်းႁိူၼ်းယူႇၼိူဝ်လင်လိၼ်ႁဝ်းၼၼ်ႉတႄႉ မၼ်းပဵၼ်ၽႅၼ်ႇလိၼ် ၼိူဝ်ၼင်လိၼ်ဢၼ်ၼႆႉ ပေႃးဢမ်ႇၸႂ်ႈၶိူဝ်းတႆးၵေႃႈ ဢမ်ႇပၼ်ယူႇ မၼ်းဝႃႈလူး။ ၼင်လိၼ်လုၵ်ႈၼႆႉ ပေႃးဢမ်ႇၸႂ်ႈၶိူဝ်းတႆးၵေႃႈ ဢမ်ႇႁပ်ႉၼႆ မၼ်းဝႃႈၶႃႈလႄႈ။ ၽႂ်ယိပ်းၵွင်ႈသေမႃးယိုတ်းဢဝ်လႆႈၵေႃႈ မၼ်းပဵၼ်ၶွင်မၼ်းၼႃႇ။ ၽႂ်မီးငိုၼ်းသေမႃးပူၵ်းပွင် ၽႂ်မီးငိုၼ်းသေမႃးႁူမ်ႇလူမ်ႈပၼ်မၼ်းၵေႃႈ မၼ်းပဵၼ်ၶွင်မၼ်းၼႃႇ။ ၽႅၼ်ႇလိၼ်ႁဝ်းၼႃႇ ၼိပ်ႉပၢၼ်ႇၼႆႉ ၽႂ်ၶႂ်ႈၵႂႃႇၵေႃႈယဝ်ႉ ဢမ်ႇၶႂ်ႈၵႂႃႇၵေႃႈလီဢႃႈ မၼ်းဢမ်ႇႁဵတ်းႁၢႆႉၽႂ်ၼႃႇ။ ယဝ်ႉၵေႃႈ မၼ်းဢမ်ႇလႆႈပဵၼ်ၽွၼ်းလီသင်တႃႇၽႂ်။ သင်ၸိူဝ်ႉဝႃႈ ၵူၼ်းၵေႃႉၼၼ်ႉ မေႃပူၵ်းပွင်ဝၢၼ်ႈမိူင်းၼႆႉ လႆႈယူႇလီၵတ်းယဵၼ် ဢမ်ႇမီးၽေးၶဵၼ် ၵႂႃႇလႆႈမႃးလႆႈ ယူႇလႆႈၵိၼ်လႆႈ ၵႃႉလႆႈၶၢႆလႆႈၼႆႉ မၼ်းတွၼ်ႈတႃႇၵူၼ်းႁဝ်းၶႃႈ မၼ်းတူဝ်ၸိူင်ႉၼၼ်ၼႃႇ ၼႃႇ။ တူၺ်းၶဝ်လူး ၾရင်ႇၵလႃးၼႃႈၽိူၵ်ႇၶဝ် ၵွင်ႈထၢႆႇႁွႆႈၶေႃးဝႆႉၵႂႃႇၵူႈမိူင်းဢႃႈ ၶဝ်ဝႃႈ သူၸဝ်ႈတူၺ်းၶဝ်လႄႈ ၼႃႇ။ မိူၼ်ၸိူင်ႉမိူင်းထႆးၼႆႉ ၶဝ် ၵူၼ်းမိူင်းထႆးၼႆႉ ၶဝ်ၶႂ်ႈၵႂႃႇမိူင်းလႂ်လႆႈမူတ်းဢႃႈၼႆၶဝ် ၵွင်ႈထၢႆႇႁွႆႈၶေႃး ထၢႆႇပႅပ်ႉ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  တိင်ႇတိင်ႇ တီႈလႂ်ၶိုၼ်ႈယႂ်ႇၵႂႃႇတီႈၼၼ်ႈႁႄႉ မၼ်းမီးငိုၼ်းၼႃႇ ၶဝ်ဝႃႈၼေႃႈ။ တႆးႁဝ်းလႆႈၵႂႃႇတၢင်းလႂ်ၵေႃႈ ယၢပ်ႇၸႂ်ၵၼ်ၼႆႉ၊ မီးငိုၼ်းၼႆႉ လူဝ်ႇၵႂႃႇၵေႃႈ ယင်းယၢပ်ႇ၊ မီးငိုၼ်းၼႆႉ လူဝ်ႇၸၢႆႇၵေႃႈ မၢင်ပွၵ်ႈလႆႈတင်းၶၢၼ်ၸႂ်ဢႃႈ ၼႃႇ။ ႁွပ်ႇထူင်ငိုၼ်းမႃးမိူင်းထႆးၼႆႉ ၶႂ်ႈသိုဝ်ႉႁိူၼ်းၼၼ်ႉၼႆႉ တေႃႇမၼ်းပၼ်ႁဝ်းသိုဝ်ႉ၊ ပေႃးသိုဝ်ႉၵေႃႈ ၸႂ်ႉၸိုဝ်ႈၽႂ်ၼႆ၊ ပေႃးႁူႉဝႃႈ ဢမ်ႇၸႂ်ႈၸိုဝ်ႈမၼ်းၼႃႇ ပိူၼ်ႈယိုတ်းပႅတ်ႈထႅင်ႈယဝ်ႉ ၼႃႇၼႆႉ။ မီးငိုၼ်းၼႆၵေႃႈ သိုဝ်ႉတီႈလိၼ်ယူႇၼႆၵေႃႈ ၵမ်းလိုၼ်းမႃး ပိူၼ်ႈႁူႉဝႃႈ ၵေႃႉၼႆႉၵေႃႉၼၼ်ႉ ဢမ်ႇၸႂ်ႈၸိုဝ်ႈမၼ်းၼႃႇ ပိူၼ်ႈယိုတ်းပႅတ်ႈထႅင်ႈၼႆ။ တၢင်းၶၢၼ်ၸႂ်ၶဝ်ဝႃႈ မီးငိုၼ်းၼႆသိုဝ်ႉဢေႃႈ ၼႃႇ။ ဢၼ်လီတီႈသုတ်း ၼႂ်းၽႅၼ်ႇလိၼ်ႁဝ်းၼႆႉ ၼႃႇ ၽႅၼ်ႇလိၼ်ၼႆႉ ၼင်ႇႁိုဝ်မၼ်းတေပဵၼ်ၶွင်ႁဝ်းၼႆ ႁဝ်းတေႁူႉ ႁဝ်းဢမ်ႇပၵ်းဢႆႈၵႅတ်ႇၶႄႁဝ်းဢမ်ႇလႆႈ။ ႁဝ်းတေဝၢၼ်းပၼ်လိၵ်ႈ 7 ၶိုၼ်း 7 ဝၼ်းၼႆ ဢဝ်ႁဝ်းဢမ်ႇလႆႈ။ ႁဝ်းတေႁေႃးတြႃး တင်းပီတင်းလိူၼ်ၼႆ ဢဝ်ႁဝ်းဢမ်ႇလႆႈ။ ႁဝ်းတေဢဝ်သင်လႆႈ။ မၢၵ်ႇမိုဝ်းၸိုၼ်းယၢမ်း မီးၼႂ်းၵမ်မိုဝ်းႁဝ်းၼၼ်ႉလႄႈ ၵူၼ်းသိုၵ်းႁဝ်းၶႃႈ ဢၼ်ၽွမ်ႉတႃႇတေတိုၵ်း ၽွမ်ႉတႃႇတေတၢႆ ၽွမ်ႉတႃႇတေဢွင်ႇပေႉ ၵူၼ်းလူင်ႁဝ်းၵေႃႈ သင်ႇၵၢၼ်ႁႂ်ႈမၢၼ်ႇမႅၼ်ႈၸွမ်း ၵၢၼ်ဢုပ်ႉပိူင်ႇႁဝ်း ၵၢၼ်ႁူမ်ႇလူမ်ႈၵူၼ်းမိူင်းႁဝ်း။ ဢမ်ႇၸႂ်ႈဝႃႈ တႃႇၵဝ်ၵဵပ်းၶွၼ်ႇမႂ်း ဢၼ်ၼႆႉ မႂ်းသူင်ႇယၢင်းသိုၵ်းၵႂႃႇယိုဝ်းမၼ်းၼႆ၊ တႃႇၵဝ်လႆႈမီးတီႈယူႇ မီးၼွႆႉမီးၼၢင်းၵေႃႈ မႂ်းသူင်ႇယၢင်းသိုၵ်းၵႂႃႇယိုဝ်းမၼ်းၼႆ။ ဢမ်ႇၸႂ်ႈၸိူင်ႉၼင်ႇၼႆၶႃႈလႄႈ ၵၢၼ်မိူင်း ၶဝ်ဢမ်ႇၽွင်ႇၸႂ်ၵႂၢမ်းတႆး ယဝ်ႉလၢတ်ႈတႃႇၼႆႉၵေႃႈ ၶဝ်ဢမ်ႇႁူႉတူဝ် ၶဝ်ဢမ်ႇၸႂ်ႈ ၶဝ်ဢမ်ႇပွင်ႇဢဝ်လႃႈ ၶဝ်တိုၼ်းထွမ်ႇၶႃႈ ၶဝ်ဢမ်ႇထွမ်ႇၶႃႈ။ ပေႃးပီႈၼွင်ႉၶဝ်ဢမ်ႇသူင်ႇၵၼ်ၼမ်ၼမ်ၼေႃႈ ပေႃးပီႈၼွင်ႉၶဝ်သူင်ႇၵၼ်ၼမ်ၼမ်လႄႈ ၶႃႈယုမ်ႇယမ်ဝႃႈ တိုၼ်းထိုင်ႁူၶဝ်ဢႃႈ။ ပေႃးပီႈၼွင်ႉၶဝ်ၵေႃႉၼိုင်ႈႁၼ်ၼႆၵေႃႈ ယဝ်ႉဝႆႉ ထွမ်ႇဝႆႉ ငိၼ်းၵေႃႈယဝ်ႉဝႆႉၼႆ ပေႃးဢမ်ႇသူင်ႇ ဢမ်ႇသိုပ်ႇသူင်ႇမၼ်းၵၼ်ၼမ်ၼမ် မၼ်းထိုင်ႁဝ်းလႄႈ။ ပေႃးၵူၼ်းသိုပ်ႇသူင်ႇၼမ်ၼမ် မီးၵူၼ်းထုၵ်ႇၸႂ်ပၼ်ၼမ်ၼမ် ၶဝ်တေဝႃႈ မၼ်းၸိုဝ်ႈ မၼ်းလၢတ်ႈလွင်ႈသင်ၼႆ ၵူၼ်းပီႈထုၵ်ႇၸႂ်ပဵၼ်ၼႆဢႃႈ ၵူၼ်းပီႈသူင်ႇမၼ်း ပေႃးပဵၼ်ၼႆဢႃႈ။ မိူဝ်ႈၼၼ်ႉၼႆႉ ၶဝ်တေၶဝ်ႈမႃးတူၺ်း ၶဝ်ၶဝ်ႈတူၺ်းၶႃႈ ၵူၼ်းလူင်ႁဝ်းၼႃႇ။ ဢၼ်ႁဝ်းလၢတ်ႈၼႆႉ လၢတ်ႈတႃႇၶဝ် ဢမ်ႇၸႂ်ႈ လၢတ်ႈတႃႇၸိူဝ်ႉၸၢတ်ႈႁဝ်းလႄႈ ႁႂ်ႈၶဝ်ၵေႃႈႁဵတ်းဢႃႈ။ မိူဝ်ႈလဵဝ်ၼႆႉ ၶဝ်မီးဝႆႉ သိုၵ်းယူႇၼႂ်းၵမ်မိုဝ်းၼေႃႈ။ ငိုၼ်းၶမ်းၶဝ်ၵေႃႈ မီးဝႆႉတဵမ်ထူၼ်ႈၼႃႇ ဝႃႈၶဝ်တႄႉၼႃႇ။ လုၵ်ႈၵေႃႈ လူဝ်ႇပၢႆႈၵႂႃႇမိူင်းထႆး လုၵ်ႈၵေႃႈ လူဝ်ႇပၢႆႈၵႂႃႇမိူင်းၶႄႇ လုၵ်ႈၵေႃႈ ၵႂႃႇႁဵတ်းလုၵ်ႈၼွင်ႉလုၵ်ႈၸၢင်ႈ မိူၼ်ၶဝ်ဢမ်ႇလႆႈဝူၼ်ႉၼေႃႈ ၼႃႇ။ ၵူၺ်းၵႃႈ ၸိူဝ်ႉၶိူဝ်းႁဝ်းၶႃႈ လုၵ်ႈလၢၼ်ႁဝ်း တေၵိူတ်ႇမႃးတၢင်းလင်ၼႆႉလူး ၼႃႇ။ ဢၼ်ႁဝ်းတေသိုပ်ႇယူႇၵႂႃႇတၢင်းၼႃႈၶႃႈလူး ၶိူဝ်းႁဝ်းၶႃႈၼႃႇ။ ပေႃးဝႃႈ ၵူၼ်းႁဵတ်းၵၢၼ်မိူင်းႁဝ်းၶႃႈ ဢမ်ႇဝူၼ်ႉပႃးဝႃႈၼႆၸိုင် ဢၼ်ယဵၼ်းၵေႃႈတေယဵၼ်းၼႄႇ၊ ဢၼ်တၢႆၵေႃႈတေတၢႆ၊ ဢၼ်ႁၢႆၵေႃႈတေႁၢႆ၊ ဢၼ်ပၢႆႈၵေႃႈတေပၢႆႈ၊ ဢၼ်ၵိုတ်းဝႆႉယူႇၵေႃႈ လႆႈယူႇတင်းၵူဝ်တင်းႁႄ။ ယွၼ်ႉဢၼ်လႂ် တွင်းဝႃႈ ၵၢၼ်ၸိူဝ်ႉၸၢတ်ႈၼၼ်ႉတႄႉ မၼ်းၵဵဝ်ႇၶွင်ႈၵူၼ်းၵူႈၵေႃႉ။ ၵူၺ်းၵႃႈဝႃႈ ၼင်ႇႁိုဝ်ၵူၼ်းၵူႈၵေႃႉ ပေႃးတေၶႂ်ႈႁဵတ်း ဢမ်ႇၶႂ်ႈႁဵတ်းၵေႃႈ ႁႂ်ႈပေႃးလႆႈႁဵတ်းၼၼ်ႉ မၼ်းလူဝ်ႇလုၵ်ႉတီႈလႂ်ၼႆ လုၵ်ႉဢဝ်တီႈၵူၼ်းလူင်တပ်ႉသိုၵ်းႁဝ်းသွင်ၽၢႆႇၼႆႉ ယိပ်းမိုဝ်းၵၼ် မိုတ်ႈၵိုဝ်းၵၼ်ၼႆ ၸမ်ၸႂ်ၵၼ်ၼႆ ဢဝ်ၵၼ်ဝႃႈပႃးၵၼ်ပဵၼ်ၼႆ တၢႆၼႆၵေႃႈ ၽင်လုၵ်ႉလဵဝ်ၵၼ်ၵႂႃႇၵေႃႈ ၶႅၼ်းလီဢႃႈ ၼႃႇ။ ယႃႇပေဢဝ်မႃႇၼၶီႇၶေႃး ယႃႇပေဢဝ်လေႃးၽၶီႇၶေႃး ယႃႇပေဢဝ်တေႃးသႁဵတ်းႁူဝ်ၵေႃႈယဝ်ႉ ၼႃႇ။ ပီႈၼွင်ႉႁဝ်းလၢတ်ႈၼမ်ၵေႃႈ ၶမ်ၸႂ်လႆႈ ဢေႃႈ ၵေႃႈဢမ်ႇပေၸႂ် ၶႂ်ႈဝႃႈၸိူင်ႉၼႆ တေမိူဝ်ႈၵႆႈႁေႃၶႃႈဢေႃႈ။ ဢၼ်ၼၼ်ႉတႄႉ ႁဝ်းၶႃႈ ၸၢၼ်ႈၸင်းတႄႉၵေႃႈဢမ်ႇၸႂ်ႈ။ ႁဝ်းၶႃႈၸိူဝ်းၼႆႉ ၼွၼ်းမိူဝ်းယူႇမိူင်းထႆး ၵတ်းၵတ်းယဵၼ်ယဵၼ်ၵေႃႈ တိုၵ်ႉၼွၼ်းၽၼ်ထိုင်မိူင်းႁဝ်းတိၵ်းတိၵ်းဢေႃႈ။ ပေႃးႁဝ်းဝူၼ်ႉဝႃႈ ဢဝ်တူဝ်ၵဝ်တူဝ်မႂ်းလွတ်ႈဢၼ်ၼၼ်ႉတႄႉ မိူဝ်ႈႁဝ်းတိုၵ်ႉမီးဢဵၼ်မီးႁႅင်းဢေႃႈ မိူဝ်ႈပိူၼ်ႈတိုၵ်ႉႁဵတ်းပၼ်ဝတ်းပၼ်ဝႂ်ႁဝ်းတႄႉ ႁဝ်းၵေႃႈယူႇမိူင်းလႂ်ၵေႃႈယူႇလႆႈဝႆႉဢေႃႈ ပေႃးၸွမ်းပၵ်းပိူင်မိူင်းပိူၼ်ႈ။ ၵူၺ်းၵႃႈ ပေႃးဝႃႈ ဢၼႃႇၵၢတ်ႈႁဝ်းၶႃႈ ဝၼ်းတၢင်းၼႃႈ လုၵ်ႈလၢၼ်ႁဝ်းလူး ၸွင်ႇတေယူႇလႆႈၼႆႉ ၵူၼ်းထဝ်ႈၵူၼ်းၵႄႇႁဝ်း ဢၼ်တေထဝ်ႈၵႂႃႇ ၵူႈမိူဝ်ႈၵူႈဝၼ်းၼႆႉလူး ၸွင်ႇတေမီးတီႈယူႇၸိူင်ႉပိူၼ်ႈၼႆႉ မီးၶႃႈၵူၺ်း။ ပေႃးဢမ်ႇပွင်ႇၸႂ် သူၸဝ်ႈတူၺ်းၶႃႈလႄႈ တႆးႁဝ်းၼႆႉ ၶၢင်းႁီႈမူတ်းလႄႈၼႆႉ မိူင်းၼၢႆးၼႆႉ ၼႃႈတီႈၶူဝ်းလၢႆးၵုမ်းၵမ် မၢၼ်ႈမႃးၵဵပ်းၵိၼ်ၶွၼ်ႇ ၵဵပ်း ၵူႈပီၵူႈလိူၼ်ၵူႈဝၼ်း ၵူၼ်းမိူင်းၼၢႆး ၶၢင်းႁီႈႁီႈဢႃႈ တပ်ႉသိုၵ်းတႆးမီးဝႆႉ ဢမ်ႇၸၢင်ႈဢဝ် ဝႃႈသင်သေမဵဝ်းဢႃႈ။ လိူဝ်သေဝႃႈ ဢမ်ႇၸႂ်ႈႁဝ်း ပဵၼ်လူင်ပွင်ၸိုင်ႈသိုၵ်းမၢၼ်ႈၶဝ် ၵႃႈလႆႈပၢၵ်ႈပႅတ်ႈႁဵတ်းၼႆၵေႃႈ ဢမ်ႇၸၢင်ႈမိူဝ်းသင် ၵေႃႈလႆႈမႃးၵဵပ်းၶွၼ်ႇ ယူႇတီႈလႂ်ႁိူၼ်းမၼ်း ပွႆႇသၢႆလပ်ႉသၢႆၶၢဝ်မိူဝ်းႁႃလႄႈ ယိုဝ်းပႅတ်ႈလႄႈ ၼႆၶႃႈၼႄႇ။ မိူင်းတႆးပွတ်းႁွင်ႇ ပိူၼ်ႈမႃးၵဵပ်းသိုၵ်းဢဝ် ပိူၼ်ႈမႃးဢထမ်ႇမဝႃႈ ပိူၼ်ႈမႃးပေႃႉမႃးႁႅမ်ဝႃႈၼႆ ၶူဝ်းၶဵဝ်ၵေႃႈမီးဝႆႉႁႅင်းလႃႈ ၼႆၶႃႈၼႄႇ။ ပဵၼ်ၵေႃႉလႂ်ပဵၼ်ၸုမ်းလႂ် မႃးပေႉၵိၼ်ၵူၼ်းၼၼ်ႉၵူၼ်းသူၼ်ႁဝ်း ႁဝ်းလူင်မၢင်ဢမ်ႇလႆႈၼႆ ပေႃးႁဝ်းၽွမ်ႉၵၼ် ပေႃးဢမ်ႇၽွမ်ႉၵၼ် ၵႂႃႇမၢင်ၵေႃႈလႅၼ်ႈပၢႆႈၵၼ်ၼႃႇ။ မိူဝ်ႈလဵဝ်ၼႆႉ ၼႂ်းၼႃႈတီႈၶူဝ်းလၢႆးၵေႃႈ တုၵ်ႉၶၶၢၼ်ၸႂ်၊ ၼႂ်းၼႃႈတီႈၶူဝ်းၶဵဝ်ၵေႃႈ တုၵ်ႉၶၶၢၼ်ၸႂ်။ ဢၼ်တေလႆႈထူၺ်ႈၸႂ်လူမ်ႈဢိတ်းဢွၼ်ႇၵေႃႈ မီးမိူင်းလႃးၵူၺ်းၼႃႇ။ လိူဝ်ၼၼ်ႉ လႆႈပႃးၵၼ်ယၢပ်ႇမူတ်းယဝ်ႉ။ တႄႇဝႃႈ ၵူႈဝၼ်းၼႆႉတႄႉ ပေႃးလၢတ်ႈလွင်ႈတႆးၼႆႉ ႁဝ်းၵေႃႈဢမ်ႇၶႂ်ႈလၢတ်ႈၵူၺ်းၵေႃႈ ပေႃးဢမ်ႇလၢတ်ႈၵေႃႈ သမ်ႉၶမ်ၸႂ် မိူၼ်ၼင်ႇပီႈၼွင်ႉၶဝ်ဝႃႈၼၼ်ႉၶႃႈၼႃႇၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈတေလၢတ်ႈလွင်ႈၼႆႉသေၼေႃႈ တေယွၼ်းၵိုတ်းလီၵွၼ်ႇၼေႃႈ။ ၵဵဝ်ႇၶွင်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းၼႆႉၵေႃႈ ပေႃးလၢတ်ႈလွင်ႈၼႂ်းမိူင်းတႆးၼႆႉ လၢတ်ႈတင်းဝၼ်းၵေႃႈဢမ်ႇသဵင်ႈၼေႃႈ။ ပေႃးလႆႈလၢတ်ႈတီႈပၢင်တၢၼ်းၶႆႈ မိူၼ်ၸိူင်ႉပိူၼ်ႈၸိူင်ႉၼႆ ထၢင်ႇလႆႈပိူၼ်ႈ ပေႃးလႆႈၸႂ်ႉႁဝ်းပေႃး ႁဝ်းၸင်ႇႁဝ်းၶႃႈၼႆႉၼႃႇ ၸိူင်ႉဝႃႈ မၼ်းလူဝ်ႇတူၺ်းပပ်ႉ မၼ်းလူဝ်ႇတႅမ်ႈမၢႆသင် မၼ်းယူႇၼႂ်းသၢႆတႃ ယူႇၼႂ်းႁူႁူဝ်ဝႆႉ ယူႇၼႂ်းဢူၵ်းဢေႃႁဝ်း ယူႇၼႂ်းတူဝ်ႁဝ်း ထူပ်းမႃး တႃႁဝ်းႁၼ်မႃး မၼ်းမီးတင်းၼမ်ဢႃႈ ၼႂ်းၸိူဝ်ႉၶိူဝ်းၼႆႉ မၼ်းလူဝ်ႇလႆႈတူၺ်းပပ်ႉ ဢၼ်လႂ်သင်ၼေႃႈ တီႈတႄႉမၼ်းၼႃႇ ၼႃႇ။ ၵူၺ်းၵႃႈ ႁဝ်းၶႃႈၵေႃႈ ပႆႇမီးတိုဝ်ႉတၢင်းလႂ် တႃႇတေၵႂႃႇလၢတ်ႈလႆႈၸိူင်ႉၼၼ်ၼေႃႈ။ ယွၼ်ႉပိူဝ်ႈပိူၼ်ႈတေဝူၼ်ႉဝႃႈ ၶဝ်ၸိူဝ်းၼႆႉ ပဵၼ်ၵူၼ်းႁႅင်းၵၢၼ်ယၢၼ်မိူင်း ပၢႆးဝၢၼ်ႈပၢႆးမိူင်းၼၼ်ႉလႄႈ ၶဝ်ၸိူဝ်းၼႆႉ ႁဵတ်းသင်ၸင်ႇပဵၼ်ၸိၼ်ႉပဵၼ်ဢၼ် ၸင်ႇမီးဢၼ်လႂ်တႄႉတႄႉ ယွၼ်ႉပိူဝ်ႈၵူၼ်းမီးပိင်ႇၺႃႇၸိူဝ်းၼၼ်ႉၵေႃႈ သမ်ႉထၢင်ႇလႄႈၶဝ်ၼၼ်ႉၶႃႈၼႃႇ။ ၶဝ်ၵေႃႈလႆႈဝႃႈ ႁဝ်းဢမ်ႇႁူႉသင်ၼႃႇ တႄႉတႄႉ ႁဝ်းႁူႉၵေႃႈ ႁဝ်းႁူႉၵူႈမဵဝ်းဢႃႈ။ ၵူၺ်းၵႃႈဝႃႈ တၢင်းမေႃတႄႉ ႁဝ်းတေဢမ်ႇတၢၼ်ႇၶဝ်ၼေႃႈ။ တၢင်းႁူႉတႄႉ ၶႂ်ႈယူႇမႃး ႁဝ်းၵေႃႈဢမ်ႇပိုင်ႈၶဝ်ၶႃႈၼႃႇ။ တၢင်းႁူႉတႄႉ တၢင်းႁူႉမၼ်းၼႆႉ မၼ်းယူႇတီႈတူဝ်ႁဝ်းၶႃႈ ထူပ်းပႆႁၼ်မႃးၶႃႈလူး ၼႃႇ။ ပေႃးဝႃႈတၢင်းမေႃၼႆႉတႄႉ ပေႃးႁဝ်းလႆႈၵႂႃႇသွၼ်ႈ လႆႈၵႂႃႇႁဵၼ်း ႁဝ်းတေမေႃဢႃႈ ၼႃႇ။ မိူၼ်ၸိူင်ႉဝႃႈလႄႈၼႆႉ တၢင်းမေႃတႄႉ ႁဝ်းၶႃႈဢမ်ႇပေႃးၼမ် ၵေႃႈတၢင်းႁူႉတႄႉ ၶႃႈယုမ်ႇဝႃႈ ၶႃႈၵေႃႈတေဢမ်ႇယွမ်းၽႂ် ပေႃးဝႃႈတၢင်းႁူႉဝႃႈၼေႃႈ။ ပေႃးဝႃႈတၢင်းမေႃတႄႉ မၼ်းၵေႃႈတေမီးတီႈယွမ်းတင်းၼမ်ၼႃႇၼေႃႈ။ ယွၼ်ႉဝႃႈၼႆ မိူဝ်ႈပၢၼ်ႁဝ်းတႄႉ ၶွင်ႁူင်းႁဵၼ်းၵေႃႈဢမ်ႇမီးၼေႃႈ။ မိူဝ်ႈပၢၼ်ႁဝ်းၶႃႈၵေႃႈလဵၵ်ႉၼႆႉ ပေႃးမီးၵေႃႈမႃးယူႇၼႂ်းဝဵင်းၼႆႉ ႁဝ်းသမ်ႉယူႇဝၢၼ်ႈၼွၵ်ႈ တေမႃးယူႇၼႂ်းဝဵင်းၵေႃႈ ဢမ်ႇမီးတီႈယူႇတီႈသဝ်းၶႃႈလူးၼႃႇ။ ၵႃႈလႆႈယူႇဝၢၼ်ႈၼွၵ်ႈ ႁဝ်းၵေႃႈသွၼ်ဢဝ်လိၵ်ႈတႆးၶၢဝ်းမႆႈၼႆႉၼေႃႈ ၶိုၼ်ႈယူႇၵျွင်းမုၼ်ၸဝ်ႈၵေႃႈ မူႇလပထမ တေငဝ်ႈၼႆၶႃႈလႄႈၼႃႇ။ မၼ်းၵေႃႈတေဢမ်ႇၶိုတ်းပိူၼ်ႈ ပေႃးဝႃႈတၢင်းပိင်ႇၺႃႇဝႃႈ တၢင်းမေႃဝႃႈၶႃႈၼေႃႈ။ ၵေႃႈပေႃးဢွၵ်ႇပၢႆးဝူၼ်ႉတႄႉ ၶႃႈယုမ်ႇယမ်ဝႃႈ မၼ်းၵေႃႈဢမ်ႇပိူၼ်ႈၼႃႇ မိူၼ်ၸိူင်ႉၸၢႆးမူးဝႃႈၼေႃႈ။ ၵေႃႉၵႆႇၶေႃးၶႆႇၵေႃႈ ပဵၼ်ႁဵတ်းပေႃႈလဵင်ႉမႄႈလဵင်ႉမၼ်းလႆႈမႃး ၶႂ်ႈၵႂႃႇလၢႆးၼၼ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆၼႆႉ ႁဝ်းၶႃႈ ၶႂ်ႈႁႂ်ႈၵူၼ်းမိူင်းႁဝ်းၶႃႈ လႆႈယူႇၵတ်းယဵၼ်ၼၼ်ႉ မၼ်းတေလႆႈလုၵ်ႉတီႈၵူၼ်းသိုၵ်းႁဝ်းၶႃႈ ႁဵတ်းပဵၼ်ၶႃႈၼႃႇ။ မိူဝ်ႈလဵဝ်ၼႆႉ ၵူၼ်းသိုၵ်းႁဝ်းၶႃႈသမ်ႉ ပိုင်ႈဢိင်ၵူၼ်းမိူင်းပႅတ်ႈၼႃႇ မိူဝ်ႈလဵဝ်ၼႆႉ။ ဢမ်ႇမီးၶဝ်ႈၵေႃႈၵူၼ်းမိူင်း၊ ဢမ်ႇမီးငိုၼ်းၵေႃႈၵူၼ်းမိူင်း၊ ဢမ်ႇမီးၵူၼ်းပႅၵ်ႇၵွင်ႈၵူၼ်းမိူင်း၊ ဢမ်ႇမီးၵူၼ်းသူင်ႇၶၢဝ်ႇၵေႃႈၵူၼ်းမိူင်း၊ ဢမ်ႇမီးၵူၼ်းပႂ်ႉယၢမ်းၵေႃႈၵူၼ်းမိူင်းၼႆ ၵူၼ်းသိုၵ်းယိပ်းၵွင်ႈသမ်ႉ ၵႂႃႇပႂ်ႉၵိၼ်ၵူၼ်းမိူင်းဢႃႈ မိူဝ်ႈလဵဝ်ၼႆႉၼႃႇ။ ၵူၼ်းမိူင်းသမ်ႉဝႃႈ ၶၢဝ်ႇမႃးၵေႃႈလူဝ်ႇၸွမ်းသူင်ႇ၊ သိုၵ်းမႃးၵေႃႈလူဝ်ႇၸွမ်းသူင်ႇ၊ သိုၵ်းပၢင်တိုၵ်းမႃးၵေႃႈလူဝ်ႇလူပ်ႉ၊ ပေႃးပၢင်တိုၵ်းမႃးၵေႃႈ တိုၼ်းလူဝ်ႇၸွမ်းသူင်ႇထႅင်ႈဢႃႈ။ မီးထူဝ်း မီးၵႃး ဢဝ်ၵႃးၼႃႇ။ ၵူၼ်းမိူင်းႁဝ်းၼႆႉ ပဵၼ်တီႈပိုင်ႈတပ်ႉသိုၵ်းၵူႈမဵဝ်းၵူႈမဵဝ်း၊ တပ်ႉသိုၵ်းႁဝ်းၼႆႉ သမ်ႉပဵၼ်တီႈပိုင်ႈသင်ၵူၼ်းမိူင်းႁဝ်းသေဢၼ်။ မၼ်းၸိုဝ်ႈမဵဝ်းပိူၼ်ႈဝႃႈ ၵူၼ်းႁဵတ်းႁႆႈႁဵတ်းၼႃး ႁႃလဵင်ႉၵူၼ်းမႅၵ်ႇၵွင်ႈၵႂႃႇလၢႆးၼၼ်ႉၼႆႉ။ ဢၼ်ၼၼ်ႉတႄႉ ႁဝ်းၶႃႈ ၸၢၼ်ႈၸင်းၵၼ်ၼႂ်းသဵၼ်ႈၼႆႉၵေႃႈ ၼမ်ၸႂ်ၼေႃႈ။ လွင်ႈတႄႉမၼ်းၵိူတ်ႇၶိုၼ်ႈၼၼ်ႉတႄႉ မၼ်းထုၵ်ႇလီလူႉလႄႈ မူၼ်ႉမႄးလႄႈ လႅၵ်ႈလၢႆႈၵူၺ်း။ ပေႃးဢမ်ႇလႅၵ်ႈလၢႆႈ မူၼ်ႉမႄးလႆႈ မိူဝ်းလၢတ်ႈၵႂႃႇၵေႃႈ ဝႆႉမၼ်းလူႉ ယဵပ်ႇႁၢႆၵႂၢႆး ယဵပ်ႇၼႅၼ်ႈၼႆ။ ပေႃးဝၼ်းဝႃႈၸိူင်ႉၼႆၵေႃႈ မႅၼ်ႈၶီႈၶဵၼ်ၶဝ် ဢၼ်တေမႃးႁိမ်ဝၢၼ်ႈဢဝ်မိူင်းႁဝ်းထႅင်ႈၵူၺ်းဢႃႈ ၼေႃႈ။ ဢၼ်ၼၼ်ႉတႄႉ ၶႂ်ႈၽၢၵ်ႇပၼ်ၵူၼ်းလူင်ႁဝ်းတႄႉတႄႉဝႃႈဝႃႈၼေႃႈ။ ပေႃးလၢတ်ႈလွင်ႈၵူၼ်းလူင်တႆးၼႆႉ လၢတ်ႈတင်းဝၼ်းၵေႃႈ ဢမ်ႇသဵင်ႈလႆႈၼႃႇ၊ ဢမ်ႇသဵင်ႈလႆႈ။ လၢတ်ႈမႃးပဵၼ်ၶၢဝ်းတၢင်းလၢႆပီၵေႃႈ ဢမ်ႇသုတ်းလႆႈ။ ယွၼ်ႉဝႃႈၼႆ မၼ်းယုပ်ႈယွမ်းၼမ်ႁႅင်းၼႃႇၼေႃႈ။ ယွၼ်ႉၼၼ်သေလႄႈၼႆႉ ႁဝ်းၶႃႈၵေႃႈ တေယွၼ်းၵိုတ်းလီတီႈၼႆႈသေၼေႃႈ။ ယိၼ်းၸူမ်းၵူႈၵေႃႉၵူႈၸဝ်ႈၶႃႈၼေႃႈ။ ပေႃးတေလၢတ်ႈဝႃႈ ႁဝ်းၶႃႈႁူႉၼႃႇမေႃၼႃႇ မႃးဝႃႈတၢင်းၵၢၼ်ႁၢမ်ႈၸႂ်ၶဝ်ၶႃႈၼေႃႈ။ ယွၼ်ႉပိူဝ်ႈၼႆ မၼ်းပႃးပီႈပႃးၼွင်ႉ ပႃးၸိူဝ်ႉပႃးၶိူဝ်း ပႃးၵူၼ်းၼႂ်းဝၢၼ်ႈၼႂ်းမိူင်းႁဝ်းၶႃႈ ထူပ်းၽွၼ်းႁၢႆႉၸႃႉမၼ်း တင်းၼမ်တင်းလၢႆလႄႈ ၶႂ်ႈႁႂ်ႈၵူၼ်းဢၼ်ယိပ်းၵွင်ႈၼႆႉ ၶူမ်ႇလူမ်ႈပၼ်ၵူၼ်းဢၼ်ယိပ်းသဵမ်ၶႃႈၼေႃႈ ႁဝ်းဝႃႈၼေႃႈ။ မိူဝ်ႈလဵဝ်ၼႆႉ ၵူၼ်းယိပ်းသဵမ် ယိပ်းၽႃႉတီႇႁၢင်ထႆ ယိပ်းၽႃႉတီႇမၢၵ်ႇထႆ သမ်ႉၵႂႃႇၵႅတ်ႇၶႄပၼ်ၵူၼ်းမီးၵွင်ႈဢႃႈ မိူဝ်ႈလဵဝ်ၼႆႉ။ မၼ်းပဵၼ်ၸိူင်ႉၼၼ်ပႅတ်ႈဢႃႈ ၵၢပ်ႈပၢၼ်မၼ်းပိၼ်ႈၽွၼ်းဢႃႈၼေႃႈ။ ဢၼ်ၼၼ်ႉၼႃႇ မၼ်းတေပဵၼ်ပၢင်ပိၼ်ႈၽွၼ်းၼႃႇ ၼႆ ၵူၼ်းယိပ်းၵွင်ႈ တိုၼ်းလူဝ်ႇလႆႈၵႅတ်ႇၶႄပၼ်ၵူၼ်းယိပ်းၽႃႉယိပ်းမိတ်ႈယိပ်းသဵမ်ယဝ်ႉၼႆ ထိုင်ၶၢဝ်းယၢမ်းလႅၵ်ႈလၢႆႈၶႃႈၼေႃႈ။ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉ မႂ်ႇသုင်သေၵမ်းၶႃႈ။ ပၼ်ႁႅင်းၶႃႈ ပီႈၸွမ် ၶၢဝ်ႇၼွၵ်ႈမိူင်းၽွင်ႈၼႆၶႃႈၼေႃႈ။ ဢေႃႈၶႃႈ ၶၢဝ်ႇၼွၵ်ႈမိူင်း မိူဝ်ႈၵႆႈ မိူဝ်ႈၸဝ်ႉ ပထမတေငဝ်းၼႆႉ ၶႃႈၵေႃႈလၢတ်ႈၶၢဝ်ႇၼွၵ်ႈမိူင်းၼၼ်ႉၶႃႈၼေႃႈ၊ လၢတ်ႈလွင်ႈဢမေႇရိၵၢၼ်ႇလႄႈ ဢီႇရၢၼ်ႇတိုၵ်းၵၼ်ၼေႃႈ။ ၵူၺ်းၵႃႈဝႃႈ လၢတ်ႈၵႂႃႇလၢတ်ႈမႃး သမ်ႉမႃးဢဝ်ဢိတ်ႇသရေး ၸၢဝ်းယိဝ်းၼႆႉ ၶဝ်ယၢမ်ႈထူပ်းၽေးယၢမ်း ၺႃးယၢမ်ႈထူပ်းၽေးမႃးလႄႈ ထုၵ်ႇၶႃႈလၢင်ႉၽဝ်ႇၽၼ်းၶဝ်မႃးၼႆ 10 လၢၼ်ႉပၢႆၶႃႈ လၢၼ်ႉၵေႃႉမၼ်းၶႃႈၼေႃႈ။ ယွၼ်ႉၼၼ်လႄႈ ၶႃႈၶိုၼ်းဢဝ်မႃးတႅၵ်ႈၼႄတႆးႁဝ်းၼႆႉၵႃႈ ႁႂ်ႈတႆးႁဝ်းၼႆႉ တေႃႈၼင်ႇယိဝ်းၶဝ်ထုၵ်ႇၶႃႈတၢႆထိုင်တၢၼ်ႇၼၼ်ႉ ၶဝ်ယင်းလုၵ်ႉၽိုၼ်ႉၼႂ်းဝၼ်းမိူဝ်ႈၼႆႉ ၶဝ်ၶိုၼ်ႈယႂ်ႇမႂ်ႇသုင်။ တႆးႁဝ်းၶႃႈသမ်ႉ ဢမ်ႇႁဵတ်းလႆႈႁႃႉ တင်းတင်းတီႈၶိူဝ်းႁဝ်းၼမ်လိူဝ်ၶဝ် ၽႅၼ်ႇလိၼ်ႁဝ်းၵႂၢင်ႈလိူဝ်ၶဝ် ၶူဝ်းၶွင်ၼိူဝ်လိၼ်တႂ်ႈလိၼ်ႁဝ်းၼမ်လိူဝ်ၶဝ်ၼႆၶႃႈ။ ၶႃႈယုၵ်ႉတႅၵ်ႈ ဢဝ်ယုၵ်ႉၼႄတူဝ်တႅၵ်ႈဢၼ်ၼႆႉသေလႄႈ ဢဝ်မႃးလၢတ်ႈလွင်ႈၼႆႉ မၼ်းၵေႃႈတေယၢဝ်းၵႂႃႇဢိတ်းၼိုင်ႈၶႃႈၼေႃႈ။ ပီႈၼွင်ႉၶဝ်ၵေႃႈ မၢင်ၵေႃႉတေၶႂ်ႈၼွၼ်း မၢင်ၵေႃႉၵေႃႈၼွၼ်းပေႃးႁဵတ်းၽၼ်ၼေႃႈ မၢင်ၵေႃႉၵေႃႈၼင်ႈၼင်ႈပေႃးၵူၼ်ႈၼေႃႈ ၼင်ႇၵေႃႉၵေႃႈဝူၼ်ႉသင်မႃးသင် ထွမ်ႇၸၢႆးၸွမ်ၼႆၵေႃႈ ၶႅၼ်းဢိတ်းဢွၼ်ႇ မၢင်ၵေႃႉတေဝူၼ်ႉၸိူင်ႉၼႆၵေႃႈ သမ်ႉတေမီးၼႃႇၼေႃႈ။ ဢေႃႈၶႃႈ ၸိူင်ႉၼႆၵေႃႈ ယိၼ်းၸူမ်းၵူႈၵေႃႉၶႃႈၼေႃႈ။ မႂ်ႇသုင်ၵၼ် ၼွၼ်းလပ်းၽၼ်လီၵၼ်သေၵမ်းၶႃႈ။